မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉၵေႃႈ ဝၼ်းထီႉ 30 ၶႃႈၼေႃႈ။ မႃးႁူပ်ႉထူပ်းၺႃးၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ၼႆၶႃႈၼေႃႈ။ ဝၼ်းထီႉ 30 ၼေႃႈ ဢမ်ႇၸႂ်ႈဝၼ်းထီႉ 10 ဝၼ်းထီႉ 30 လိူၼ်ထူၼ်ႈ 9 ၼႆၶႃႈၼေႃႈ ပီ 2021 ၼႆၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈထႅင်ႈ ၶမ်ႈၶိုၼ်းၼႆႉၵေႃႈ လွင်ႈဝတ်းလွင်ႈဝႂ်မႂ်ႇၼႆၶႃႈၼေႃႈ။ လွင်ႈဝတ်းမႂ်ႇ ၵူၼ်းမႂ်ႇၼေႃႈ တီႈၶႃႈႁဵတ်းဝတ်းဝႆႉမႂ်ႇၼႆၶႃႈၼေႃႈ။ ၵေႃႈမိူဝ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးဝၼ်းထီႉ 28 ၼေႃႈ တၢင်းႁွင်ႈၵၢၼ်ၽၢႆႇၸတ်းႁႃၵၢၼ်မိူင်းထႆး လိုဝ်ဝႃႈ လုမ်းၸတ်းႁႃၵၢၼ်ၼႆၶႃႈၼေႃႈ လိုဝ်ဝႃႈ ၵြသူင်းရႅင်းငၢၼ်းၼႆၶႃႈၼေႃႈ ၵေႃႈလႆႈထလႅင်ၵၢၼ်ဢွၵ်ႇမႃးဝႃႈ ပိုတ်ႇႁပ်ႉ တွၼ်ႈတႃႇၵူၼ်းမႂ်ႇမႂ်ႇ တီႈၶႂ်ႈၶိုၼ်ႈထပဵၼ်း လိုဝ်ဝႃႈ ၶႂ်ႈလူင်း ပိုတ်ႇႁပ်ႉလူင်းထပဵၼ်းမႂ်ႇ ၶိုၼ်ႈထပဵၼ်းမႂ်ႇ ပၼ်ၵူၼ်းတီႈပႆႇမီးဝတ်းမီးဝႂ်သင်ၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ်မီးဝတ်းမီးဝႂ်သင်ၼႆၶႃႈၼေႃႈ တွၼ်ႈတႃႇၵူၼ်းမႂ်ႇမႂ်ႇ ၶၢဝ်းတၢင်း 1 ပီၼႆၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈႁဵတ်းဝတ်းႁဵတ်းဝႂ်ၼႆၶႃႈၼေႃႈ ၽႂ်ၶႂ်ႈႁဵတ်းဝတ်းႁဵတ်းဝႂ်ၼေႃႈ။ ဢၼ်ၼႆႉ ทั่วประเทศไทยၵၼ်ၼႃႇ ทั่วประเทศไทยၶႃႈ ပိူၼ်ႈပိုတ်ႇၼႆၶႃႈၼႃႇ ပိုတ်ႇၶႃႈၼေႃႈ ပိုတ်ႇဢူဝ်းၵၢတ်ႇ ပိုတ်ႇပၼ်တိူဝ်ႉတၢင်းၼႆၶႃႈၼေႃႈ တႃႇၶၢဝ်းတၢင်း ပိုတ်ႇႁဵတ်းပၼ်တႃႇၶၢဝ်းတၢင်း 1 ပီ။ တႄႇဝႃႈ တႃႇလူင်းလၢႆးၸိုဝ်ႈ တႃႇၵဵပ်းလၢႆးၸိုဝ်ႈၼႆႉ ၼင်ႇႁိုဝ်လုၵ်ႈၸၢင်ႈလႄႈၼၢႆးၸၢင်ႈ တေၶိုၼ်ႈထပဵၼ်းႁႂ်ႈထုၵ်ႇတွင်ႈၼၼ်ႉ တႃႇၶၢဝ်းတၢင်း 30 ဝၼ်းၵူၺ်းၼႆၶႃႈၼေႃႈ။ ဝၼ်းထီႉ 28 မိူဝ်ႈဝႃးၶႃႈၼေႃႈ လိူၼ်ထူၼ်ႈ 9 ထိုင်ဝၼ်းထီႉ 28 လိူၼ်ထီႉ 10 ၶွင်လိူၼ်တုလႃးၶူမ်း လိူၼ်ၼႃႈၼႆၶႃႈၼေႃႈ။ ၵွပ်ႈၼၼ် ႁႂ်ႈပီႈၼွင်ႉၶဝ် ဢွၼ်ၵၼ်ၶတ်းၸႂ်ၼေႃႈ ဢွၼ်ၵၼ်ၶတ်းၸႂ်လူင်းလၢႆးၸိုဝ်ႈၼႆၶႃႈၼေႃႈ လူင်းလၢႆးၸိုဝ်ႈၼေႃႈ လူင်းလၢႆးၸိုဝ်ႈ လူင်းၼဵမ်းလိတ်ႉၼႆၶႃႈၼေႃႈ။ ၸိူင်ႉႁိုဝ်လႆႈလူင်းလၢႆးၸိုဝ်ႈၼႆ ၵၢၼ်လူင်းလၢႆးၸိုဝ်ႈၼႆႉ မၼ်းတွင်ႈလူင်းၽၢၼ်ႇၼဵမ်းလိတ်ႉ လူင်းၽၢၼ်ႇၶွမ်ႇပိဝ်ႇတိူဝ်ႇၼေႃႈ လူင်းၽၢၼ်ႇၶွမ်ႇပိဝ်ႇတိူဝ်ႇ တေၶဝ်ႈသူႇၸတ်းႁႃငၢၼ်း ယဝ်ႉၵေႃႈ တွင်ႈၵွႆႈဢွၵ်ႇဝႂ်ၶိဝ်းမႃး တၢင်ႇၵေႃႈဢွၵ်ႇဝႂ်ၼတ်ႉမႃးၼႆၶႃႈၼေႃႈ။ ၵွပ်ႈၼၼ် တႃႇၶၢဝ်းတၢင်း 30 ဝၼ်းၼႆၶႃႈၼေႃႈ တႃႇႁဝ်းၶႃႈတေလူင်းလၢႆးၸိုဝ်ႈ တႃႇႁဝ်းၶႃႈတေႁဵတ်းဝတ်းႁဵတ်းဝႂ်မႂ်ႇ ၵူၼ်းမႂ်ႇၼႆၶႃႈၼေႃႈ။ ၵွပ်ႈၼၼ် ၽႂ်တီႈဝႃႈဝႂ်တူၵ်းလူၼ်ႈ ၽႂ်တီႈဝႃႈဝႂ်လူၼ်ႉၸႅင်ႈဢွၵ်ႇ ၼၢႆးၸၢင်ႈၸႅင်ႈဢွၵ်ႇ တေႃႇဢမ်ႇလႆႈ လိုဝ်ဝႃႈ ၽႂ်လူၼ်ႉပွၵ်ႉပႅတ်ႈ ဝႂ်တီႈမၼ်းၶၢတ်ႇၵႂႃႇ 2-3 ပီယဝ်ႉ ၸႃႉၸိူဝ်းၼႆႉ ယဝ်ႉၵေႃႈ ၽႂ်တီႈဢမ်ႇပႆႇမီးဝတ်းမီးဝႂ်သင်သေမဵဝ်းၼႆၶႃႈၼေႃႈ ဢမ်ႇဝႃႈတေယူႇၼႂ်းပႃႇၼႂ်းလဝ်ႇ ၼႂ်းထိူၼ်ႇၼႂ်းလႂ် ယူႇၵဵင်းမႂ်ႇ လမ်းပုၼ်း လမ်းပၢင်း မႄႈႁွင်ႈသွၼ် ႁဵတ်းလႆႈၼႆၶႃႈၼေႃႈ ႁဵတ်းလႆႈၶႃႈ ႁဵတ်းလႆႈၼေႃႈ။ ၵွပ်ႈၼၼ် ၽၢၵ်ႇထိုင်ပီႈၼွင်ႉၶဝ်ၼေႃႈ ၸိူဝ်းယူႇၸမ်ၵဵင်းမႂ်ႇၼႆၶႃႈၼေႃႈ ၸိူဝ်းယူႇၸမ်ၵဵင်းမႂ်ႇ ၼႂ်းၸႄႈတွၼ်ႈၵဵင်းမႂ်ႇ လိုဝ်ဝႃႈ ယူႇလမ်းပုၼ်း လမ်းပၢင်း မႄႈႁွင်ႈသွၼ်ၼႆၶႃႈၼေႃႈ မႃးႁဵတ်းၸွမ်းၶႃႈႁဝ်း ၸၢႆးပွႆးၵႅဝ်ႈလႆႈၼႆၶႃႈၼေႃႈ။ ၶႃႈႁဝ်း ၸၢႆးပွႆးၵႅဝ်ႈ ႁပ်ႉႁဵတ်းဝတ်းမႂ်ႇ ပၼ်ၵူၼ်းမႂ်ႇမႂ်ႇၼႆၶႃႈၼေႃႈ။ ပေႃးဝႃႈ ၽႂ်သူၼ်ၸႂ် ၶႂ်ႈလူင်းထပဵၼ်း ၶႂ်ႈလူင်းလၢႆးၸိုဝ်ႈၼႆၶႃႈၼေႃႈ တွၼ်ႈတႃႇႁဵတ်းဝတ်းဝႂ်မႂ်ႇ တႃႇၶၢဝ်းတၢင်း ပိူၼ်ႈတေႁဵတ်းပၼ် တႃႇၶၢဝ်းတၢင်း 1 ပီတဵမ်ၼႆၶႃႈၼေႃႈ။ တႃႇၶၢဝ်းတၢင်း 1 ပီတဵမ် ၵႃႈၸႂ်ႉၸၢႆႇၵေႃႈ တေထုၵ်ႇလူင်းၼႆၶႃႈၼေႃႈ။ ၵႃႈၸႂ်ႉၸၢႆႇၵမ်းၼႆႉၵေႃႈ တေထုၵ်ႇလူင်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေၸႂ်ႉႁဵတ်းဝတ်းႁႅင်းၵၢၼ်ၵွၼ်ႇ ပိူၼ်ႈတေၸႂ်ႉႁဵတ်းဝတ်း ဝႂ်ၶႂၢင်ႉႁဵတ်းၵၢၼ်ၵွၼ်ႇ တႃႇၶၢဝ်းတၢင်း 1 ပီ လွင်ႈတူတ်ႇလိူတ်ႈ လွင်ႈၵူတ်ႇၸႅတ်ႈလိူတ်ႈၼႃႇ ၼႂ်းလွင်ႈတူတ်ႇသုၶၽၢပ်ႈၼၼ်ႉ ပိူၼ်ႈတေဢဝ်ဝႆႉတီႈလင် ဝႆႉၵမ်းလင်သုတ်းၼႆၶႃႈၼေႃႈ။ ၵွပ်ႈၼၼ် ၶႂ်ႈႁႂ်ႈႁႅင်းၵၢၼ်ၼႆႉ ၶဝ်ႈသူႇရပူပ်ႇၼေႃႈ ၶဝ်ႈၼႂ်းပၵ်းပိူင် ႁႂ်ႈမၼ်းထုၵ်ႇတွင်ႈၸွမ်းမၢႆမီႈပိူၼ်ႈ ထုၵ်ႇတွင်ႈၸွမ်းပၵ်းပိူင် မၢႆမီႈၽွင်းငမ်း မၢႆမီႈၵူတ်းမၢႆဝၢၼ်ႈမိူင်းပိူၼ်ႈၵွၼ်ႇၼႆၶႃႈၼေႃႈ။ ၵွပ်ႈၼၼ် ႁႂ်ႈပီႈၼွင်ႉၶဝ် ၸွႆႈသျႄး ၸွႆႈမွၵ်ႇလၢတ်ႈတေႃႇၵႂႃႇထႅင်ႈၼႆၶႃႈၼေႃႈ။ ၵေႃႈ ၸူင်ႈၼႆႉၵေႃႈ တေၵႆႉမႃးလၢတ်ႈလၢတ်ႈၼႄ ပီႈၼွင်ႉၶဝ် ၵဵဝ်ႇၵပ်းလွင်ႈဝတ်းလွင်ႈဝႂ်ၼႆၶႃႈၼေႃႈ။ ၶႃႈႁဝ်း ၸၢႆးပွႆးၵႅဝ်ႈၵေႃႈ ယူႇဝႆႉယူႇတီႈ ဢမ်းၽိူဝ်းသႃရၽီးၼႆၶႃႈၼေႃႈ၊ ၵဵင်းမႂ်ႇၶႃႈၼေႃႈ၊ ဢမ်းၽိူဝ်းသႃရၽီးၼႆၶႃႈၼေႃႈ၊ တမ်ႇပူၼ်းၼွင်ၽိုင်ႈၼႆၶႃႈၼေႃႈ၊ မူႇဝၢၼ်ႈၼွင်ၽိုင်ႈၼႆၶႃႈၼေႃႈ၊ မူႇ 4 ၼွင်ၽိုင်ႈၶႃႈ၊ သွႆး 7 ၼႆၶႃႈၼေႃႈ၊ မႃးႁႃၶႃႈလႆႈၼႆၶႃႈၼေႃႈ။ လိုဝ်ဝႃႈ တေၵပ်းသိုပ်ႇမႃးထၢမ်တၢင်းပိူဝ်းထူဝ်းၼႆၵေႃႈ ၵမ်းၶႃႈတေလူင်းပိူဝ်းထူဝ်းဝႆႉၼိူဝ်ၾဵတ်ႉပုၵ်ႉၼႆႉၼႆၶႃႈၼေႃႈ၊ ၼိူဝ်ၾဵတ်ႉပုၵ်ႉၼႆႉ ၶႃႈတေလူင်းပိူဝ်းထူဝ်းဝႆႉပၼ် မၢႆၽူင်းၼႆၶႃႈၼေႃႈ။ ၵေႃႈ ၵပ်းသိုပ်ႇတွင်ႈထၢမ်ၵၼ်မႃးလႆႈၼႆၶႃႈၼေႃႈ၊ ၵပ်းသိုပ်ႇတွင်ႈထၢမ်မႃးလႆႈ လိုဝ်ဝႃႈ ၶွမ်းမႅၼ်ႉမႃးထၢမ်ၵေႃႈလႆႈၼႆၶႃႈၼေႃႈ။ ၶႂ်ႈႁူႉလၢႆးလဢဵတ်ႇ ၶႂ်ႈႁူႉၵႃႈၶၼ်ၼႆၶႃႈၼေႃႈ၊ တွင်ႈထၢမ်မႃးလႆႈ ၵပ်းသိုပ်ႇမႃးလႆႈၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ်ၶတ်းၸႂ်ၶႃႈၼႃႇ တႃႇတေႁဵတ်းဝတ်းႁဵတ်းဝႂ်ၼႆႉၶႃႈၼႃႇ၊ ၶတ်းၸႂ်လူင်းလၢႆးၸိုဝ်ႈၵၼ် ႁႂ်ႈမၼ်းတၼ်းၶၢဝ်းတၢင်း 30 ဝၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပၼ်တႃႇၶၢဝ်းတၢင်း 30 ဝၼ်းၼႆႉ ၼင်ႇႁိုဝ်ႁဝ်းၶႃႈတေလူင်းလၢႆးၸိုဝ်ႈတၼ်း ႁႃၼၢႆးၸၢင်ႈတၼ်းၼႆၶႃႈၼေႃႈ။ ၵႃႈၸႂ်ႉၸၢႆႇၵႃႈႁိုဝ်ၶႃႈ၊ ၼိုင်ႈၵေႃႉၼႆႉ ၶႃႈဝူၼ်ႉဝႃႈ ပီၼႆႉတႄႉ တေဢမ်ႇပူၼ်ႉ 5,000 ၶႃႈၼႃႇ။ ၶႃႈဝူၼ်ႉဝႃႈတႄႉ တေဢမ်ႇထိုင် 5,000 ၶႃႈၼေႃႈ။ ၶႃႈတင်ႈဝႆႉသုင်သုင်ၵေႃႈ မွၵ်ႈ 5,000 ၶႃႈၼေႃႈ။ တီႈဢေႇသုတ်းၵေႃႈ 2,500 ၼႆၶႃႈၼေႃႈ။ တီႈဢေႇသုတ်းၵေႃႈ 2,500 ၼႆၼေႃႈ။ ဢၼ်ၼႆႉ ၶၢဝ်ႈၶၢဝ်ႈမၼ်းၶႃႈၼႃႇၼေႃႈ၊ တေဢမ်ႇၵိူၼ်း 5,000 ၶႃႈ။ ဢၼ်ၼႆႉ သၽေႃႉဝႂ်ၶႂၢင်ႉႁဵတ်းၵၢၼ်ၶႃႈၼႃႇ၊ ဝႂ်ၶႂၢင်ႉႁဵတ်းၵၢၼ် တႃႇၶၢဝ်းတၢင်း 1 ပီ၊ ဢမ်ႇၵဵဝ်ႇၵပ်းၽၢတ်ႉသပွတ်ႉၼေႃႈ၊ ဢမ်ႇၵဵဝ်ႇၵပ်းၽၢတ်ႉသပွတ်ႉ၊ ဢမ်ႇၵဵဝ်ႇၵပ်းလွင်ႈတူတ်ႇလိူတ်ႈ ၵူတ်ႇၸႅတ်ႈလိူတ်ႈ ဝႂ်ပရၵၼ်သုၶၽၢပ်ႈ ၸိူဝ်းၼၼ်ႉ ဢမ်ႇၵဵဝ်ႇၶႃႈ။ ပိူၼ်ႈတေၸႂ်ႉၶဝ်ႈသူႇရပူပ်ႇ ႁဵတ်းဝတ်းဝႂ် တွၼ်ႈတႃႇတေ ႁဵတ်းၵၢၼ်ၵွၼ်ႇ ၼႆၶႃႈၼေႃႈ။ တႃႇၶၢဝ်းတၢင်း 1 ပီ ပေႃးၽႂ်ဢသၢၵ်ႈဢမ်ႇထိုင် 60 ၼႆ ႁဵတ်းလႆႈ ၼႆၶႃႈၼေႃႈ။ ၽႂ်ဢသၢၵ်ႈဢမ်ႇထိုင် 60 ႁဵတ်းလႆႈ ၼႆၶႃႈၼေႃႈ။ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ႁႂ်ႈပီႈၼွင်ႉၶဝ်ႁၢင်ႈႁႅၼ်းၼေႃႈ ဢၼ်တီႈပီႈၼွင်ႉၶဝ်တေႁၢင်ႈႁႅၼ်းၵူၼ်းမႂ်ႇမႂ်ႇၼႆႉ ႁုပ်ႈထၢႆႇၼိဝ်ႉၶိုင်ႈ ႁိုဝ်ဝႃႈ သွင်ၼိဝ်ႉၵေႃႈ သီႇဝႂ်ၶႃႈၼေႃႈ ႁၢင်ႈႁႅၼ်းဝႆႉ ၼႆၶႃႈၼေႃႈ။ ပေႃးဝႃႈမီးၼၢႆးၸၢင်ႈၼႆၵေႃႈ ႁႂ်ႈႁၢင်ႈႁႅၼ်း ဢေႇၵသၢၼ်ၼၢႆးၸၢင်ႈၼေႃႈ ႁႂ်ႈၼၢႆးၸၢင်ႈသဵၼ်းပၼ် ဢေႇၵသၢၼ် သမ်ၼဝ်းထပဵၼ်းဝၢၼ်ႈ သမ်ၼဝ်းဝတ်ႉပရၸႃးၸူၼ်း ယဝ်ႉၵေႃႈ သမ်ၼဝ်းဝႂ်ပရၵွပ်ႇၵၢၼ်ၼၢႆးၸၢင်ႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးပိုတ်ႇႁၢင်ႈလၢၼ်ႉၼႆၵေႃႈ ထပဵၼ်းၵၢၼ်ၶႃႉ ၼႆၶႃႈၼေႃႈ။ ပေႃးမိူၼ်ၸိူင်ႉႁဵတ်းၵၢၼ်ၵေႃႇသၢင်ႈ ၵၢၼ်ႁူင်းငၢၼ်း ၵၢၼ်ယၢင်ႇလၢႆလၢႆမဵဝ်းၵေႃႈ ဝႂ်ပရၵွပ်ႇၵၢၼ် ႁိုဝ် ဝႂ်ၽႃႇၼိတ်ႉ ၼႆၸႃႉ ၸိူဝ်းၼၼ်ႉ ၼႆၶႃႈၼေႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႂ်ပရၵွပ်ႇၵၢၼ်ၼၢႆးၸၢင်ႈ ၼႆၶႃႈၼေႃႈ။ ၼႆႉ တေလႆႈတဵမ်ယူႇသၢမ်ဢၼ်ၼႆႉၶႃႈ ပေႃးဝႃႈ ၽႂ်မီးၼၢႆးၸၢင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉၸွမ်းပီႈၼွင်ႉၶဝ် ၼႆၶႃႈၼေႃႈ။ ၼႅတ်ႈၼႅတ်ႈၶတ်းၸႂ် လူင်းလၢႆးၸိုဝ်ႈၵၼ် ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈလွၵ်ႇ ဢမ်ႇလႆႈလႅၼ် ဢမ်ႇလႆႈၵဝ်း ၼႆၶႃႈၼေႃႈ။ တင်းၶၢဝ်ႇထီႇဝီႇတႆးဢွၼ်ႇလၢႆးၵေႃႈ လႆႈလူင်းၵႂႃႇယဝ်ႉ။ တၢင်းၽၢႆႇလုမ်းၸတ်းႁႃၵၢၼ် ၵြသူင်းရႅင်းငၢၼ်းၵေႃႈ လႆႈထလႅင်ၵၢၼ်ၵႂႃႇမိူဝ်ႈဝႃးယဝ်ႉ။ ပီႈၼွင်ႉၶဝ်ၵေႃႈ တေတူၺ်းၶၢဝ်ႇ တူၺ်းထီႇဝီႇ တေတူၺ်းသိုဝ်ႇ တူၺ်းၾဵတ်ႉပုၵ်ႉၵၼ်ယူႇၶႃႈၼေႃႈ။ ၶဝ်ၵေႃႈ သျႄးလူင်းၵၼ်ယူႇၶႃႈၼေႃႈ။ ဢေႃႈ ၶူပ်ႇမူတ်းယဝ်ႉ။ ဢီႈသင်ၼၼ်ႉ လဵၵ်ႈတႆးၶႃႈ သမ်ႉဢမ်ႇႁူႉၶႃႈၼေႃႈ။ လႄႈ တူဝ်လိၵ်ႈၶႃႈၼၼ်ႉတႆးၼႆႉၶႃႈၼေႃႈ။ ၵေႃႉၵႃႈႁိုဝ် ဝတ်းမႂ်ႇၼႆႉ ဢေႃႈ ၵေႃႉၵႃႈႁိုဝ်ၼႃႇၶႃႈ။ တီႈဢေႇသုတ်းတႄႉ 2,500 ၶႃႈၼႃႇ။ တႃႇဝတ်းႁဵတ်းၵၢၼ်ၶႃႈၼႃႇ။ တီႈဢေႇသုတ်း 2,500 သုင်သုတ်းၼႆႉ ဢမ်ႇပူၼ်ႉ 5,000 ၶႃႈ။ တင်ႈဝႆႉ 5,000 ၶႃႈၼႃႇ။ သုင်သုတ်းၼႆႉ ဢမ်ႇပူၼ်ႉၵေႃႉ 5,000 ၼႃႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းမႂ်ႇမႂ်ႇၼႆႉ ပိူၼ်ႈတေၸႂ်ႉလူင်းထပဵၼ်း ႁဵတ်းဝတ်းဝႂ်မႂ်ႇၵွၼ်ႇ။ ဢမ်ႇၸႂ်ႈဝတ်းသီၶျူမ်းၽူးၶႃႈ။ မၼ်းတေဝႂ်ပဵၼ်ဝႂ်ဢေႇၵသၢၼ်ၶႃႈၼႃႇ။ ပဵၼ်ဝႂ်ဢေႇၵသၢၼ် မိူၼ်ၸိူင်ႉဝႂ်ဢေႇၵသၢၼ်မွၵ်ႈ ယႂ်ႇ 5 ၼိဝ်ႉၼႆဢိတ်းၶႃႈဝႃႈၼေႃႈ။ ယႂ်ႇ 5 ၼိဝ်ႉၼႆဢိတ်း ယဝ်ႉၵေႃႈ တေမီးႁုပ်ႈႁဝ်းတိတ်းႁႄ မီးၸုမ်ႈလႅင်လႅင်ပမ်ႉဝႆႉႁႄ ဝႂ်ၶႂၢင်ႉႁဵတ်းၵၢၼ် တႃႇၶၢဝ်းတၢင်း 1 ပီ ၼႆၶႃႈၼေႃႈ။ မၼ်းတေပဵၼ်ဢေႇၵသၢၼ်ဢဝ် ၼႆၶႃႈၼေႃႈ။ တေပဵၼ်ဢေႇၵသၢၼ်ဢဝ် ၼႆၶႃႈၼေႃႈ။ ဝႂ်ဢေႇၵသၢၼ်ၼႆၼေႃႈ မိူၼ်ၸိူင်ႉဝႂ်ၸၢႆႇငိုၼ်း ၼႅပ်ႈတၢင်းလင်ႁႄ တၢင်းၼႃႈပဵၼ်ဝႂ်ၶႂၢင်ႉႁဵတ်းၵၢၼ်ၼႆႉ ၸႂ်ႉလႆႈတႃႇၶၢဝ်းတၢင်း 1 ပီ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇလႅင်းၼႄပီႈၼွင်ႉၶဝ်ၵၼ်ၼေႃႈ။ ဢေႃႈ ႁဵတ်းလႆႈၵူႈတီႈၶႃႈ။ ဢမ်ႇဝႃႈတေပဵၼ်ၵုင်းထဵပ်ႈ ဢမ်ႇဝႃႈတေပဵၼ်တီႈလႂ်ၵေႃႈယဝ်ႉၶႃႈ ပိူၼ်ႈပိုတ်ႇထူဝ်ႈပရထဵတ်ႈထႆး သၢမ်သၼ်ႇၶျၢတ်ႈ ၼႆၶႃႈၼေႃႈ။ သၢမ်သၼ်ႇၶျၢတ်ႈ ဢၼ်ပိူၼ်ႈပိုတ်ႇ ပွၵ်ႈၵမ်းၼႆႉ ပိူၼ်ႈပိုတ်ႇသၢမ်သၼ်ႇၶျၢတ်ႈၼႆႉ လၢဝ်း ၵမ်ႇပူးၶျႃး ၽမႃႉ ၼႆၶႃႈၼေႃႈ၊ မၢၼ်ႈ ၼႆၶႃႈၼေႃႈ။ ဢၼ်ပိူၼ်ႈပိုတ်ႇပွၵ်ႈၵမ်းၼႆႉ မၢၼ်ႈ ၵူၼ်းငၢၼ်းႁႅင်းၵၢၼ်ၼႂ်းမိူင်းမၢၼ်ႈတင်းသဵင်ႈၼၼ်ႉၼႃႇ၊ ၵူၼ်းႁဵတ်းၵၢၼ်ႁႅင်းၵၢၼ်ယၢၼ်မိူင်း ၼႂ်းမိူင်းမၢၼ်ႈတင်းသဵင်ႈ မၼ်းတေပဵၼ်ပဢူဝ်း ပလွင် မူႇသိူဝ်း လီသေႃး တႆး ၶႄႇ ၶၢင် မူႇသိူဝ်း ယၢင်ႇၵေႃႈယဝ်ႉၶႃႈၼေႃႈ။ ပေႃးဝႃႈပဵၼ်ႁႅင်းၵၢၼ်ၼႂ်းမိူင်းမၢၼ်ႈၼႆၶႃႈၼေႃႈ၊ ၼႂ်းမိူင်းႁူမ်ႈတုမ်မၢၼ်ႈႁဝ်းၼႆလႄႈ မိူင်းႁူမ်ႈတုမ်မၢၼ်ႈၼေႃႈ။ ၵွပ်ႈပိူဝ်ႈၶွင်မၢၼ်ႈမၼ်း ၵမ်းပီႈၼွင်ႉၶဝ်ဝႃႈ ႁဵတ်းသင်ဝႃႈပဵၼ်မိူင်းမၢၼ်ႈၼႃႇၼႆ ဢမ်ႇတေဒႃႇမႃႉ ဢမ်ႇတေဝႃႈမႃးထႅင်ႈ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ၶဝ်မၵ်းမၼ်ႈဝႆႉဝႃႈ ႁဝ်းၼႆႉပဵၼ်ႁႅင်းၵၢၼ်မိူင်းမၢၼ်ႈၵၼ်ၼႃႇၼေႃႈ။ ဢၼ်ၼႆႉ ပီႈၼွင်ႉၶဝ်ပွင်ႇၸႂ်ၼေႃႈ။ ပေႃးတေဝႃႈႁႅင်းၵၢၼ်တႆးၼႆၵေႃႈ မၼ်းလူမ်ႈပႃးတင်းပီႈၼွင်ႉမၢၼ်ႈ ပႃးတင်းပီႈၼွင်ႉမွၼ်း ပီႈၼွင်ႉယၢင်း ပီႈၼွင်ႉၶျၢင်း ပီႈၼွင်ႉၶၢင် မူတ်းဢႃႈၼေႃႈ တီႈယူႇၼႂ်းမိူင်းႁူမ်ႈတုမ် မိူင်းႁူမ်ႈတုမ်ႁဝ်းၼေႃႈ ပိူၼ်ႈႁွင်ႉဝႃႈ မျၢၼ်ႇမႃႇ ၼႆၶႃႈၼေႃႈ။ ၼႂ်းဝႂ်ႁဝ်းၼၼ်ႉ ပိူၼ်ႈတေလူင်းဝႃႈ မျၢၼ်ႇမႃႇ ရႅင်းငၢၼ်းၽမႃႉ ၼႆၶႃႈၼေႃႈ။ ယဝ်ႉၵေႃႈ ႁႅင်းၵၢၼ်လၢဝ်း ႁႅင်းၵၢၼ်ၵမ်ႇပူးၶျႃးၼေႃႈ ၶမဵၼ် ၼႆၶႃႈၼေႃႈ သၢမ်သၼ်ႇၶျၢတ်ႈၸွမ်းၵၼ် ၼႆၶႃႈ တီႈပိူၼ်ႈပိုတ်ႇပွၵ်ႈၼႆႉ ၵမ်းဝႃႈ မႃးႁဵတ်းၵိၼ်ၸွမ်းတႆးႁဝ်းထႅင်ႈဝႃႈ မႃးႁဵတ်းၵိၼ်ၸွမ်းႁႅင်းၵၢၼ်တၢင်ႇလၢဝ်းထႅင်ႈၼႃႇ။ ဢၼ်ၼႆႉၵေႃႈ ယူႇတီႈပီႈၼွင်ႉၶဝ် ၶႂ်ႈႁဵတ်းၵေႃႈ ဢမ်ႇၶႂ်ႈႁဵတ်းၵေႃႈ ယဝ်ႉၵၼ်ၼေႃႈ၊ ပိူၼ်ႈဢမ်ႇၸႂ်ႈႁဵတ်းၵိၼ်တႆးမီးလိူဝ်ၵၼ်ၼႃႇ။ ပိူၼ်ႈဝႃႈ ႁႅင်းၵၢၼ်သၢမ်သၼ်ႇၶျၢတ်ႈ ၼႆၶႃႈၼေႃႈ၊ ဢၼ်တီႈပိူၼ်ႈတေပိုတ်ႇႁဵတ်းၼႆၶႃႈၼႃႇ။ ယူႇတီႈသူၸဝ်ႈတေႁဵတ်းၵေႃႈႁဵတ်း ဢမ်ႇႁဵတ်းၵေႃႈယဝ်ႉၶႃႈၼႃႇ။ ပိူၼ်ႈဢမ်ႇၸႂ်ႈလွၵ်ႇၵိၼ်တႆး ဢမ်ႇၸႂ်ႈၵဝ်းၵိၼ်တႆးၼႃႇ၊ ဢမ်ႇၸႂ်ႈတႆးမီးလိူဝ်ၶႃႈ။ ပိူၼ်ႈဢမ်ႇၸႂ်ႈဝႃႈပိုတ်ႇႁဵတ်း ပိုတ်ႇလပ်းလူင်းထပဵၼ်း သၽေႃႉရႅင်းငၢၼ်းထႆးယႂ်ႇ ႁိုဝ်ဝႃႈ ရႅင်းငၢၼ်းၽမႃႉ ဢၼ်ၼႆႉ မီးလိူဝ် ဢမ်ႇၸႂ်ႈၶႃႈ။ သၢမ်သၼ်ႇၶျၢတ်ႈၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ် ပွင်ႇၸႂ်ၸွမ်း ပေႃးတေၶွမ်းမႅၼ်ႉမႃး ဝႃႈဢီႈသင် ႁႂ်ႈမႄႈမဵဝ်း ႁႃၵိၼ်ၸွမ်းႁႅင်းၵၢၼ်တႆးထႅင်ႈၵႃႈ ႁႃၵိၼ်ၸွမ်းၵူၼ်းတႆးႁဝ်းထႅင်ႈၵႃႈ ၶဝ်ၸိူဝ်းၼႆႉၼႆႉ။ ယဝ်ႉ ၵမ်ႈၽွင်ႈၵေႃႈ ထၢမ်ဝႃႈ ႁဵတ်းသင်ႁဝ်းၸၢႆႇငိုၼ်းၵႂႃႇယဝ်ႉ ဢမ်ႇပႆႇလႆႈထၢႆႇဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ၵဝ်းၵိၼ်ႁဝ်းယဝ်ႉ လွၵ်ႇၵိၼ်ႁဝ်းၼႆႉ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ထူဝ်းၵႂႃႇထၢမ်တၢင်းၸတ်းႁႃငၢၼ်း ထူဝ်းၵႂႃႇထၢမ်တၢင်းႁွင်ႈၽၢႆႇၵၢၼ် ႁွင်ႈၵၢၼ်ၸတ်းႁႃၵၢၼ်ၼေႃႈ ၽၢႆႇႁွင်ႈၵၢၼ်မိူင်းထႆးၼႆၶႃႈၼေႃႈ။ ဢမ်ႇၼၼ် ထၢမ်တၢင်းၵုမ်ႇပၼီႇ ပီႈၼွင်ႉၶဝ် တီႈဢၼ်ၵႂႃႇလူင်းလၢႆးၸိုဝ်ႈဝႆႉ ပေႃႇရိသတ်း ပီႈၼွင်ႉႁဝ်းၶဝ် တီႈၵႂႃႇလူင်းလၢႆးၸိုဝ်ႈဝႆႉ ၼၢႆးၼႃႈ ပလွၵ်ႉၵိူဝ်ႇ တီႈပီႈၼွင်ႉၶဝ် ၵႂႃႇလူင်းလၢႆးၸိုဝ်ႈဝႆႉၸိူဝ်းၼၼ်ႉ ၵႂႃႇထၢမ်ၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတိတ်းၶူဝ်ႇဝိတ်ႉဝႆႉ ပိူၼ်ႈပႆႇၸၢင်ႈပႃးၵႂႃႇထၢႆႇၼႆၶႃႈၼေႃႈ။ တႄႇဝႃႈ ၵမ်းၼႆႉ ဢမ်ႇဝႃႈတၢင်းၵူၼ်းၵဝ်ႇ တၢင်းၵူၼ်းမႂ်ႇ ဢၼ်တီႈလႆႈလူင်းလၢႆးၸိုဝ်ႈဝႆႉ ဢၼ်တီႈလႆႈၸၢႆႇငိုၼ်းဝႆႉ ပေႃးဝႃႈထိုင်မႃးလိူၼ်ၽိတ်ႉၸိၵႃး တေလႆႈထၢႆႇမိူၼ်ၵၼ်မူတ်းမူတ်း။ ၵူၼ်းမႂ်ႇတီႈတေလူင်းလၢႆးၸိုဝ်ႈမႂ်ႇၼၼ်ႉၵေႃႈ တေလႆႈထၢႆႇၸွမ်းၵၼ်။ ၵူၼ်းတီႈဢၼ်သူၸၢႆႇငိုၼ်းဝႆႉယဝ်ႉၼၼ်ႉ ပႆႇတၼ်းလႆႈထၢႆႇၼၼ်ႉၵေႃႈ တေလႆႈထၢႆႇၸွမ်းၵၼ် ထၢႆႇၸွမ်းၵၼ်မူတ်းမူတ်း။ ၼေႃႈ ပွင်ႇၸႂ်ပၼ်သေၵမ်းၶႃႈၼေႃႈ ပွင်ႇၸႂ်ၵၼ်သေၵမ်းၶႃႈၼေႃႈ။ ၵမ်ႈၽွင်ႈၼႆႉ ၶွမ်းမႅၼ်ႉယၢင်ႇလဵဝ် လူဝ်ႇလႆႈၶွမ်းမႅၼ်ႉၼႃႇ လူဝ်ႇလႆႈတႅမ်ႈ လူဝ်ႇလႆႈဝႃႈပိူၼ်ႈၵူၺ်းၼႃႇ။ ဢၼ်ၼႆႉ ႁဝ်းၶႃႈၵေႃႈ ႁူႉၶၢဝ်ႇ ႁူႉငဝ်းသေ မႃးတၢင်ႇလၢတ်ႈၼႄပီႈၼွင်ႉၶဝ် ပေႃးယုမ်ႇၵေႃႈႁဵတ်း ပေႃးယုမ်ႇၵေႃႈလူင်းၸိုဝ်ႈ ပေႃးယုမ်ႇၵေႃႈ ပႃးၼၢႆးၸၢင်ႈသူ ၵႂႃႇၶိုၼ်ႈထပဵၼ်းႁေ ႁဵတ်းႁေ ၼႆၶႃႈၼေႃႈ။ ၵႂႃႇႁဵတ်းႁေ ပေႃးဢမ်ႇယုမ်ႇ ၶႂ်ႈႁဵတ်းၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၶႂ်ႈပွင်ႉ ၶႂ်ႈလႃႇ ၶႂ်ႈၶွမ်းမႅၼ်ႉၵေႃႈ ဢမ်ႇပဵၼ်သင် ၼႆၶႃႈၼေႃႈ။ ဢမ်ႇၸႂ်ႈမႃးလွၵ်ႇၵိၼ်ၽႂ် ဢမ်ႇၸႂ်ႈမႃးၵဝ်းၵိၼ်ၽႂ် ဢမ်ႇၸႂ်ႈမႃးလႅၼ်ၽႂ် ဢမ်ႇၸႂ်ႈပဵၼ်တီႈႁွင်ႉႁပ်ႉ မႃးႁပ်ႉၵႂၢမ်းလႃႇၽႂ် ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၵေႃႈ ၸဝ်ႈၼႃႈတီႈၶဝ် ထလႅင်ၵၢၼ်ဢွၵ်ႇမႃး ၸဝ်ႈၼႃႈတီႈၶဝ် ပြၵၢတ်ႇဢွၵ်ႇမႃး ႁဝ်းၶႃႈၵေႃႈ ဢဝ်မႃးလၢတ်ႈၼႄပီႈၼွင်ႉၶဝ် တင်းၵႂၢမ်းတႆးၶႃႈၼေႃႈ။ တင်းလၢႆးၵၢၼ်ထီႇဝီႇတႆး ပိူၼ်ႈၵေႃႈ ဢွၵ်ႇပၼ်သူၸဝ်ႈယူႇ ၵႂႃႇႁႃထွမ်ႇၵၼ်ၼေႃႈ။ ထီႇဝီႇတႆးဢွၼ်ႇလၢႆးၼႃႇ ပိူၼ်ႈၵေႃႈ လူင်းပၼ်ယူႇၼေႃႈ။ ၵႂႃႇႁႃထွမ်ႇၵၼ်ၼေႃႈ ၵႂႃႇၶွမ်းမႅၼ်ႉၵၼ် ၵႂႃႇၸိူင်ႉႁိုဝ်ၵေႃႈယဝ်ႉၼေႃႈ။ တင်းၶႃႈၼႆႉၵေႃႈ ၶွမ်းမႅၼ်ႉမႃးၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈပွင်ႇၸႂ်ပၼ်ၶႃႈၼေႃႈ။ တေႃႇဝတ်းပီၼႆႉ သဵင်ႈၵႃႈႁိုဝ်ၶႃႈ ပီႈပွႆးၵႅဝ်ႈ။ ယိုၼ်ႈဝႆႉႁိုင်ယဝ်ႉ ယိုၼ်ႈဝႆႉႁိုင်ၼႃႇယဝ်ႉၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ မၼ်းတိတ်းၶူဝ်ႇဝိတ်ႉၼၼ်ႉၶႃႈၼႃႇၼေႃႈ။ ၵေႃႈတွင်ႈပွင်ႇၸႂ်ပၼ် ၸဝ်ႈၼႃႈတီႈၶဝ်ၵေႃႈၵူဝ်ၼေႃႈ ၶူဝ်ႇဝိတ်ႉၼႆႉ။ တႄႇဝႃႈ ပေႃးၼႂ်းလိူၼ်ထီႉ 11 ၼႃႇၶႃႈၼေႃႈ လိူၼ်ထီႉ 11 ၼႆႉ ဝူၼ်ႉဝႃႈ ပိူၼ်ႈတေပိုတ်ႇထၢႆႇပၼ်သူၸဝ်ႈယဝ်ႉၶႃႈၼေႃႈ။ လိူၼ်ၼႃႈ လိူၼ်တုလႃးၼႆႉ လိူၼ်ထီႉ 10 ၶႃႈၼေႃႈ။ ၶၢဝ်းတၢင်းလိူၼ်တုလႃးတင်းလိူၼ်ၼေႃႈ တင်ႈတႄႇမိူဝ်ႈဝႃး ထိုင်လိူၼ်တုလႃး ဝၼ်းထီႉ 28 ၼႆႉ ၶတ်းၸႂ်ၶႃႈၼႃႇ။ ၽႂ်တီႈဝႃႈ ဝတ်းတူၵ်းလူၼ်ႈ ၽႂ်တီႈဝႃႈ ဝတ်းဢမ်ႇလႆႈတေႃႇ ၶၢတ်ႇၵႂႃႇ 2-3 ပီ ၸႃႉၸိူဝ်းၼႆႉ ႁိုဝ်ဝႃႈ ၺႃးၼၢႆးၸၢင်ႈၸႅင်ႈဢွၵ်ႇ ၺႃးပွၵ်ႉပႅတ်ႈ ၸႃႉၸိူဝ်းၼႆႉ လူင်းမႂ်ႇမူတ်းမူတ်း ႁဵတ်းမႂ်ႇမူတ်းမူတ်းၶႃႈၼေႃႈ။ ႁဵတ်းမႂ်ႇမူတ်းမူတ်းၶႃႈၼေႃႈ။ မႂ်ႇသုင်ၶႃႈ ပီႈပွႆးၵႅဝ်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၵႃႈၸႂ်ႉၸၢႆႇၼႆႉ ထုၵ်ႇသုတ်းၵေႃႈ 2,500 ၶႃႈၼႃႇ။ တေႃႇၵေႃႉ ထုၵ်ႇသုတ်းၵေႃႈ 2,500 သုင်သုတ်းၼႆႉ ဢမ်ႇၵိူၼ်း 5,000 ၶႃႈၼႃႇ။ ၶႃႈ ဢၼ်တီႈပိူၼ်ႈတေႁဵတ်းမႂ်ႇပွၵ်ႈၼႆႉၼႃႇ သုင်သုတ်းၼႆႉ ဢမ်ႇပူၼ်ႉ 5,000 ၶႃႈ ဝူၼ်ႉဝႆႉတႄႉ ၶႃႈတင်ႈဝႆႉတီႈ 5,000 ၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈလၢတ်ႈမႃးၼၼ်ႉ ၶဝ်ဢမ်ႇပႆႇလၢတ်ႈပႃး လွင်ႈၵူတ်ႇၸႅတ်ႈလိူတ်ႈ ႁိုဝ်ဝႃႈ လွင်ႈဝႂ်ပြၵၼ်သုၶၽၢပ်ႈ ၼႆၶႃႈၼေႃႈ။ လွင်ႈတူတ်ႇသုၶၽၢပ်ႈ ၼႆၶႃႈၼေႃႈ။ ၵုင်းထဵပ်ႈၶႃႈလူး ၵူႈတီႈၶႃႈ ၵုင်းထဵပ်ႈ ပိူၼ်ႈမိူဝ်ႈလဵဝ်ၼႆႉ ထူဝ်ႈပရထဵတ်ႈထႆးၶႃႈ ပိူၼ်ႈပိုတ်ႇႁဵတ်း ၼႆၶႃႈၼေႃႈ။ ထူဝ်ႈပရထဵတ်ႈထႆးၶႃႈ။ ဝတ်းၵဝ်ႇၶႃႈလူး ပိူၼ်ႈတေထၢႆႇပၼ်ယူႇၶႃႈႁႃႉ သီၶွင်ႇ။ ဝတ်းၵဝ်ႇၼႆႉ ၼႃႈၸႃႉလႆႈသီၶွင်ႇယူႇၶႃႈၼႃႇ။ ဝတ်းၵဝ်ႇၼႆႉ ၼႃႈၸႃႉလႆႈသီၶွင်ႇယူႇၶႃႈၼေႃႈ။ ဝတ်းၵဝ်ႇတႄႉ လႆႈသီၶွင်ႇယူႇ တႄႇဝႃႈ ၵူၼ်းမႂ်ႇၼႆႉ ၵူၼ်းမႂ်ႇ ဢၼ်တီႈၶဝ်လၢတ်ႈမႃးမိူဝ်ႈလဵဝ် ဢၼ်လူင်းမႂ်ႇမႂ်ႇၼႆႉ တေလႆႈပဵၼ်ဢေႇၵသၢၼ်ဢဝ်ၼႆၶႃႈၼေႃႈ၊ ဢမ်ႇၸႂ်ႈသီၶွင်ႇၶႃႈ။ ပီႈပွႆးၵႅဝ်ႈၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ၊ ဝတ်းသီၶဵဝ် ၸွင်ႇပိူၼ်ႈတေတေႃႇပၼ်ဝီႇသႃႇပၼ်ထႅင်ႈၶႃႈ၊ မူတ်းလိူၼ်ထီႉ 3 ၶႃႈ၊ မူတ်းလိူၼ်ထီႉ 3။ ဢၼ်ၼႆႉၵေႃႈ ထၢမ်တူၺ်းတီႈ ตม. ၶႃႈၼေႃႈ။ ၵေႃႈထၢမ်တူၺ်းတီႈ ตม. ပေႃးဝႃႈမူတ်းလိူၼ်ထီႉ 3 ၼႆၶႃႈၼႃႇ။ ယၢင်ႇမိူဝ်ႈမူတ်းသမ်ႉ ၵႂႃႇၼႅတ်ႈၵႂႃႇတေႃႇၵမ်းလဵဝ်ၶႃႈလႃႈ။ ပွႆႇမူတ်းႁႂ်ႈၼၼ်ႉ ယၢင်ႇလႃႈ ဝီႇသႃႇမၼ်း တီႈတႄႉၵေႃႈ တေႃႇလႆႈၶႃႈၼႃႇ တေႃႇလႆႈ။ ၼႆႉသူပွႆႇပူၼ်ႉမႃးႁိုင်ၼႆ မၼ်းၶၢတ်ႇပႅတ်ႈယဝ်ႉႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ပေႃးႁဵတ်းၵၢၼ်သူလူး ပွင်ႇၸွင်ႇပႃးမူတ်း မၼ်းမူတ်းၽွမ်ႉဝႃႈ ႁဵတ်းၵၢၼ်ၶႃႈႁႃႉ ႁိုဝ်ဝႃႈၸိူင်ႉႁိုဝ် ပေႃးမူတ်းၽွမ်ႉၵၼ်တႄႉ လူဝ်ႇလူင်းမႂ်ႇၵူၺ်းယဝ်ႉၶႃႈ။ တီႈတႄႉတႄႉ လဵမ်ႈၵေႃႈ ၶယၢႆလႆႈ ဝီႇသႃႇၵေႃႈ တေႃႇလႆႈၼႆၶႃႈၼႃႇ။ ၼႆႉသူပွႆႇမႃး တင်ႈတႄႇမိူဝ်ႈလိူၼ်ထီႉ 3 ၼႆႉၶႃႈ ၵေႃႈဢမ်ႇၼႄႉၸႂ်ၶႃႈၼႃႇ။ တွင်ႈၵႂႃႇထၢမ်တူၺ်းတီႈ ตม. ပေႃးဝႃႈလႆႈၵေႃႈလႆႈ ဢမ်ႇလႆႈၵေႃႈ လူင်းမႂ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ တီႈမႃးလၢတ်ႈပၼ်ၼႆၶႃႈ လၢတ်ႈၼႄ ဢေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးလၢတ်ႈၼႄၵၼ် ယဵၼ်ယဵၼ်လွႆးလွႆးၵၼ်ၼေႃႈ ႁႂ်ႈပွင်ႇၸႂ်ၵၼ် ယႃႇပေမႃးပွင်ႉမႃးလႃႇမႃးဝႃႈၵၼ်ၼေႃႈ။ ယူႇဝဵင်းတၢင်ႉယၢၼ်း ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပီႈၼွင်ႉဝဵင်းတၢင်ႉယၢၼ်းၶႃႈၼေႃႈ။ ယၢမ်ႈယူႇမိူင်းထႆးမႃးၶႃႈယဝ်ႉၼေႃႈ။ ၸိုဝ်ႈတိၵ်ႉတွၵ်ႉတႄႉဝႃႈ ၽွင်းသႅင်ၾႃႉၼႆၶႃႈၼေႃႈ။ ဢေႃႈ မေႃလိၵ်ႈထႆးယူႇၶႃႈၼေႃႈ။ ပေႃးၼႆ ဢဝ်ၸိုဝ်ႈတိၵ်ႉတွၵ်ႉ ဢဝ်ၸိုဝ်ႈၾဵတ်ႉတႄႉၵေႃႈဝႃႈ ၽွင်းသႅင်ၾႃႉၼႆ ပဵၼ်လိၵ်ႈထႆးၶႃႈၼေႃႈ။ ဢေႃႈ ယိၼ်းၸူမ်းၶႃႈ တီႈယူႇတၢင်းမိူင်းတၢင်ႉယၢၼ်းၼႆႉ ထွမ်ႇၶႃႈၶႃႈၼေႃႈ။ ဢေႃႈ ၵွပ်ႈၼၼ် ၵေႃႈႁႂ်ႈပီႈၼွင်ႉၶဝ် ၶတ်းၸႂ်ၵၼ်ၶႃႈၼေႃႈ ၶတ်းၸႂ်ၵၼ်။ သင်ဝႃႈ ယူႇဝႆႉတီႈၾၢင် ယူႇဝႆႉတီႈၵဵင်းလၢဝ် ယူႇဝႆႉတီႈဢမ်းၽိူဝ်းလႂ် ယူႇဝႆႉတီႈမႄႈႁွင်ႈသွၼ် ယူႇဝႆႉတီႈၵႃႈၼၼ်ႉၵႃႈၼႆႉ ၶႂ်ႈႁဵတ်း တႄႇဝႃႈ မႃးဢမ်ႇလႆႈၼႆၼၼ်ႉၵေႃႈ ႁုပ်ႈထၢႆႇ 2 ၼိဝ်ႉ တႃႇသီႇဢၼ် ယဝ်ႉၵေႃႈ လၢႆးၸိုဝ်ႈ ၸိုဝ်ႈပေႃႈၸိုဝ်ႈမႄႈ ဢသၢၵ်ႈ ဝၼ်းလိူၼ်ပီၵိူတ်ႇ ၼေႃႈ သူင်ႇယၢတ်ႈပီႈၼွင်ႉသူၵေႃႉ မႃးႁႃၶႃႈ ၸၢႆးပွႆးၵႅဝ်ႈ မႃးလူင်းလၢႆးၸိုဝ်ႈၵေႃႉလဵဝ် ၼေႃႈ။ ဢဝ်ၵဵပ်းလၢႆးလဢဵတ်ႇမၼ်းမႃးပၼ်ၶႃႈၵေႃႈလႆႈ။ ပေႃးဝႃႈဝၼ်းလႂ် ၼဵမ်းလိတ်ႉၽၢၼ်ႇယဝ်ႉ ၼဵမ်းလိတ်ႉၶဝ်ႈၵႂႃႇယဝ်ႉ မီးလၢႆးၸိုဝ်ႈသူမႃး ဝႂ်ၶိဝ်းသူမႃးယဝ်ႉၼႆ ဢဝ်တူဝ်ၼႆႉ သူင်ႇပၢႆသၼီးမိူဝ်းပၼ်သူ သူလိူၼ်းထၢင်းလႆႈၼႆၶႃႈၼေႃႈ။ သူလိူၼ်းထၢင်းမႃးလႆႈ ၸဝ်ႈၼႃႈတီႈပိူၼ်ႈတေၶႂၢင်ႉပၼ် ၶႂၢင်ႉလိူၼ်းထၢင်းမႃးၼႆၶႃႈၼေႃႈ။ လူဝ်ႇၵူဝ်ၶႃႈ ၸိူင်ႉၼႆၶႃႈၼႃႇ လႆႈ မိူဝ်ႈလဵဝ် တူဝ်သူဢမ်ႇတွင်ႈမႃးၵေႃႈလႆႈၶႃႈၼေႃႈ။ သူင်ႇႁုပ်ႈထၢႆႇမႃးတၢင်းပၢႆသၼီးၶႃႈၼေႃႈ။ သူင်ႇႁုပ်ႈထၢႆႇမႃးတၢင်းပၢႆသၼီး ငိုၼ်းၵေႃႈဢူၼ်းမႃးဢဝ်ၼေႃႈ။ လၢႆးၸိုဝ်ႈၵေႃႈသူင်ႇမႃးဢဝ်ၼႆၶႃႈၼေႃႈ။ တႅမ်ႈၸိုဝ်ႈတႅမ်ႈႁၢင်ႈ ၸိုဝ်ႈပေႃႈၸိုဝ်ႈမႄႈ ဢသၢၵ်ႈ ဝၼ်းလိူၼ်ပီၵိူတ်ႇ ၸႃႉၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢုပ်ႇဢူဝ်းၵၼ်လႆႈ ထူဝ်းမႃးတၢင်းထူဝ်းရသပ်းၵေႃႈလႆႈၶႃႈၼေႃႈ။ လၢတ်ႈမႃးတၢင်းမႅတ်ႉသဵၼ်ႇၵျႃႇ မႅတ်ႉသဵၼ်ႇၵျႃႇၼႆႉၵေႃႈလႆႈၼႆၶႃႈၼေႃႈ။ ပွတ်းမႂ်ႇၼႆႉ ၸွင်ႇတေလႆႈတေႃႇၶႃႈ ပီၼႆႉပီပွႆးၵႅဝ်ႈ ႁႃႉ ဝတ်းမႂ်ႇၸွင်ႇတေလႆႈတေႃႇၶႃႈ။ တမ်ႈပႆႇလႆႈႁဵတ်းတီႈလႆႈတေႃႇၶႃႈလႃႈ။ ၶႃႈယင်းပွင်ႇၸႂ်ဝတ်းမႂ်ႇၸိူင်ႉႁိုဝ်ၶႃႈလႃႈၼၼ်ႉ။ ၵူၼ်းမႂ်ႇတီႈဢမ်ႇမီးသင်ၵေႃႈ ႁဵတ်းလႆႈယူႇၶႃႈ။ ၸႂ်ႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းမႂ်ႇမႂ်ႇၼႆႉ ၵူၼ်းတီႈဢမ်ႇပႆႇမီးသင်သေမဵဝ်းၼႃႇၶႃႈ ႁဵတ်းမႂ်ႇလႆႈၶႃႈ ႁဵတ်းမႂ်ႇလႆႈၶႃႈ ႁဵတ်းမႂ်ႇလႆႈ။ ပိူၼ်ႈလၢတ်ႈဢွၵ်ႇၶၢဝ်ႇဢဝ်လူး ပီႈၼွင်ႉၶဝ် ဢမ်ႇၵႂႃႇထွမ်ႇၶၢဝ်ႇႁႃႉ ဢမ်ႇထွမ်ႇၶၢဝ်ႇထီႇဝီႇတႆးႁႃႉ ဢမ်ႇထွမ်ႇၶၢဝ်ႇ လၢႆးၵၢၼ်ထႆးႁႃႉ။ ၵေႃႈၼႂ်းၾဵတ်ႉပုၵ်ႉ ပိူၼ်ႈပေႃးလူင်းၵၼ် ပေႃးတဵမ်သင်ၶႃႈ။ ၵႆႉၵႂႃႇၵိၼ်ၶဝ်ႈၸွမ်းၵၼ်ယူႇၶႃႈ ဢေႃႈၶႃႈ။ ၸႃႉဢၼ်မီး ဢၢၼ်ႇၶွမ်းမႅၼ်ႉ ပေႃးဢမ်ႇတၼ်းၼႃႇၶႃႈၼေႃႈ။ ၸႃႉဢၼ် ဢေႃႈ ၸႃႉဢၼ်မီးဝတ်းၵဝ်ႇ ၸွင်ႇပိူၼ်ႈတေပိၼ်ႇႁႃႉ။ ပိၼ်ႇၸိူင်ႉႁိုဝ်ၶႃႈ။ ဝတ်းဝႃႈပိၼ်ႇၼႆႉၶႃႈ ဢမ်ႇပွင်ႇၸႂ်ၶႃႈၼႃႇ။ တႅမ်ႈမႃးႁႂ်ႈမၼ်းပွင်ႇၸႂ်ၶႃႈၼႃႇ။ ၶႂ်ႈလႆႈမၢႆထိုင်ၽၢတ်ႉသပွတ်ႉယဝ်ႉ ၽၢတ်ႉသပွတ်ႉၼႆႉ ဢမ်ႇပိၼ်ႇၶႃႈ။ ပိူၼ်ႈၶယၢႆလဵမ်ႈပၼ်ၵူၺ်းၶႃႈၼေႃႈ။ ဝတ်းပိၼ်ႇၼႆႉ ဢမ်ႇမီးၶႃႈ။ မၼ်းတေပိၼ်ႇၸိူင်ႉႁိုဝ်ဝတ်းၶႃႈ။ မႂ်ႇသုင်ၶႃႈ ယူႇၵဵင်းမႂ်ႇ ထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းၶႃႈ။ ၵူၼ်းမႂ်ႇတီႈဢမ်ႇမီးသင်ၵေႃႈ ႁဵတ်းလႆႈယူႇၶႃႈႁႃႉ။ ဢေႃႈ ႁဵတ်းလႆႈၶႃႈဢေႃႈ။ ၵူၼ်းမႂ်ႇၼႃႇၶႃႈ တီႈၶႃႈလၢတ်ႈမိူဝ်ႈလဵဝ်ၼႆႉၵေႃႈ ၵူၼ်းမႂ်ႇမႂ်ႇၼႃႇၶႃႈၼေႃႈ။ ၵူၼ်းမႂ်ႇမႂ်ႇၼႃႇၶႃႈ။ မႂ်ႇသုင်ၶႃႈ ဢေႃႈၶႃႈ။ ၵႃႈၸႂ်ႉၸၢႆႇၵႃႈႁိုဝ်ၶႃႈ။ ၵႃႈၸႂ်ႉၸၢႆႇၼႆႉ တီႈဢေႇသုတ်းၵေႃႈ 2,500 ၶႃႈ။ သုင်သုတ်းၼႆႉ ဢမ်ႇပူၼ်ႉ 5,000 ၶႃႈၼေႃႈ။ ဢေႃႈ သုင်သုတ်းၼႆႉ ဢမ်ႇပူၼ်ႉ 5,000 ၶႃႈ။ ၵေႃႈမၼ်းၵေႃႈတေမိူၼ်ၵၼ်ၵူႈတီႈၼၼ်ႉၼႃႇၼေႃႈ။ တေမိူၼ်ၵၼ်ၵူႈတီႈ ၼႂ်းၼႃႈၵူႈတီႈၼၼ်ႉၼႃႇ တေမိူၼ်ၵၼ်ၵူႈတီႈဢႃႉ။ ၶႃႈဝူၼ်ႉဝႃႈတႄႉၼႃႇ မၼ်းၵေႃႈတေဢဝ်မိူၼ်ၵၼ်ၵူႈတီႈၼၼ်ႉလႄႈၼေႃႈ။ တႄႇဝႃႈ ၵၢၼ်တီႈပီႈၼွင်ႉၶဝ်တေႁဵတ်းဝတ်းႁဵတ်းဝႂ်ၼႆႉ ၵၢၼ်တေလူင်းလၢႆးၸိုဝ်ႈၼႆႉ ယႃႇပေၵႂႃႇလူင်းလၢႆးၸိုဝ်ႈၵူၼ်းတီႈဢၼ်ပိူၼ်ႈလူင်းၵႂႃႇၸွမ်းၶႅမ်ႉၸွမ်းႁၢင်ႈၸွမ်းႁေႃသူ လူၺ်ႈတီႈဢမ်ႇႁူႉၸၵ်းတီႈယူႇတီႈၵိၼ်ၶဝ် ဢမ်ႇႁူႉၸၵ်းၶဝ်ၼေႃႈ။ ယႃႇပေၵႂႃႇလူင်းပေႃႇရိသတ်း ဢၼ်ၵူၼ်းမိူင်းၵူၼ်းထႆးၶဝ်ပိုတ်ႇဝႆႉၸူဝ်ႈၶၢဝ်းသေ တွၼ်ႈတႃႇဢဝ်ငိုၼ်းႁဝ်းႁေ ယဝ်ႉၵေႃႈ ဢမ်ႇမီးၽယၢၼ်းလၵ်းထၢၼ် ဢမ်ႇႁူႉဢေႇၵသၢၼ် ဢမ်ႇႁူႉဝႃႈၶဝ်ပဵၼ်ၽႂ်တီႈလႂ် ဢမ်ႇလႆႈဝႆႉၸၢႆႇငိုၼ်းၸႃႉ ၸိူင်ႉၼႆ ငိုၼ်းၼႆႉ ပွင်ႇတူၵ်းပိူၼ်ႈၵႂႃႇယဝ်ႉ။ ၵမ်းဝတ်းဝႂ်သူ ဢမ်ႇလႆႈႁဵတ်း ၶၢဝ်းယၢမ်းသူၵေႃႈသဵင်ႈ ငိုၼ်းသူၵေႃႈသဵင်ႈ ၺႃးလွၵ်ႇၵိၼ်ၸိူင်ႉၼၼ် ဢမ်ႇၶႂ်ႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈၼၼ် ပေႃးသူတေၵႂႃႇလူင်းတီႈၽႂ်ၼႆ ႁႂ်ႈႁူႉၸၵ်းတီႈယူႇတၢင်းသဝ်းၶဝ် ၼႄႉၼႄႉၼွၼ်းၼွၼ်း ႁႂ်ႈႁူႉၸၵ်းၶဝ် တႅတ်ႈတႅတ်ႈတေႃးတေႃးၶႃႈၼႃႈ။ ဢမ်ႇၶႂ်ႈႁႂ်ႈပီႈၼွင်ႉၶဝ် သုမ်းၶၢဝ်းယၢမ်း ယဝ်ႉၵေႃႈ သုမ်းငိုၼ်းၼႆၶႃႈၼေႃႈ။ မိူၼ်ၼင်ႇၶႃႈၸၢႆးပွႆးၵႅဝ်ႈတႄႉၵေႃႈ ဢမ်ႇတွၼ်ႉလွၵ်ႇၵိၼ်ၽႂ် ဢမ်ႇတွၼ်ႉၵဝ်းၵိၼ်ၽႂ်ၶႃႈၼေႃႈ။ ဢမ်ႇတွၼ်ႉၵဝ်းၵိၼ်ၽႂ်ၶႃႈၼေႃႈ။ ၶွမ်းမႅၼ်ႉၵေႃႈ ဢၢၼ်ႇတၼ်းၼေႃႈၶႃႈ။ ၶႃႈတေလၢတ်ႈၵႂႃႇတိၵ်းတိၵ်းၶႃႈၼေႃႈ။ ဢေႃႈ ၶွမ်းမႅၼ်ႉၵေႃႈ ဢၢၼ်ႇတၼ်းၼေႃႈၶႃႈ။ ၶႃႈတေလၢတ်ႈၵႂႃႇတိၵ်းတိၵ်းၶႃႈၼေႃႈ။ ပေႃးယုမ်ႇၵေႃႈ မႃးႁပ်ႉ မႃးႁဵတ်းၸွမ်းၶႃႈၸၢႆးပွႆးၵႅဝ်ႈၵေႃႈလႆႈ။ ၶႃႈၸၢႆးပွႆးၵႅဝ်ႈၵေႃႈ ယူႇၸွမ်းၵုမ်ႇပၼီႇၵေႃႈၶႃႈ ယူႇၸွမ်းပေႃႇရိသတ်းၵေႃႈၶႃႈၼႃႈ။ မႃးႁႃၸၢႆးပွႆးၵႅဝ်ႈၵေႃႈလႆႈ။ ၸၢႆးပွႆးၵႅဝ်ႈ ၶႃႈၸၢႆးပွႆးၵႅဝ်ႈၶႃႈၼႃႈ။ ၶႃႈၸၢႆးပွႆးၵႅဝ်ႈၵေႃႈ ယူႇတီႈၼွင်ၽိုင်ႈ သႃရၽီးၶႃႈၼႃႈ။ ၵဵင်းမႂ်ႇၶႃႈ။ ဢမ်းၽိူဝ်းသႃရၽီး တမ်ႇပူၼ်းၼွင်ၽိုင်ႈ ၸႄႈတွၼ်ႈၵဵင်းမႂ်ႇၶႃႈၼေႃႈ။ ၶွမ်းမႅၼ်ႉဢၼ်ၼႆႉ ယၢဝ်းဝႆႉ တေဢၢၼ်ႇဢိတ်းၶႃႈၼေႃႈ။ လုၵ်ႈဢွၼ်ႇယူႇႁူင်းႁဵၼ်းယူႇ ဢႃႇယု 16 ပီ ၸွင်ႇပိူၼ်ႈႁဵတ်းလႆႈၶႃႈႁႃႉ။ ၼႆႉယူႇတူၺ်းတူဝ် တွင်တူဝ်ယႂ်ႇၶႃႈ။ ဝတ်းသီၶဵဝ် ဝီႇသႃႇ ဢၼ်တေမူတ်းၼႂ်းလိူၼ် 3 လိူၼ် 4 ၸွင်ႇၶဝ်တေႃႇပၼ်ဝီႇသႃႇထႅင်ႈ 1 ပီၶႃႈ။ ဢေႃႈ တေႃႇၶႃႈ တေႃႇၶႃႈ တေႃႇၶႃႈ။ ဢၼ်ၼႆႉတေႃႇလႆႈယူႇၶႃႈ တေႃႇၶႃႈ။ ဢၼ်ၼႆႉပႂ်ႉပီၼႃႈ ၼေႃႈ ၵွႆႈတေႃႇၶႃႈၼေႃႈ။ တေႃႇၶႃႈ။ ဢၼ်မူတ်းမိူဝ်ႈလဵဝ်ၼႆႉၵေႃႈ တေႃႇလႆႈ၊ ဢၼ်တေမူတ်းပီၼႃႈၼႆႉၵေႃႈ တေႃႇလႆႈၶႃႈၼေႃႈ။ မိူၼ်ၵၼ်ၼႃႇ ၶွင်ၶႃႈၵေႃႈ တေမူတ်းပီၼႃႈ၊ တင်းဝႂ်ႁဵတ်းၵၢၼ်ၼႆႉ တင်းဝီႇသႃႇ ႁႂ်ႈမူတ်းၽွမ်ႉၵၼ်ၼႃႇၶႃႈၼေႃႈ။ ၶွင်ၶႃႈၵေႃႈ တေမူတ်းပီၼႃႈၶႃႈ။ တေႃႇၶႃႈ။ ဝီႇသႃႇၵေႃႈ တေႃႇလႆႈယူႇၶႃႈၼေႃႈ၊ ဝီႇသႃႇတေႃႇလႆႈ ပိူၼ်ႈတေတေႃႇပၼ်ယူႇ။ ဢၼ်ၼႆႉ ဢမ်ႇတွင်ႈမႆႈၸႂ်ၶႃႈ လွင်ႈၸိူဝ်းၼႆႉၶႃႈၼေႃႈ။ ၵူၼ်းမႂ်ႇမႂ်ႇ ဢၼ်မီးသင်သေမဵဝ်းၼၼ်ႉၼႃႇၶႃႈ။ မိူဝ်ႈလဵဝ်ၼႃႇ ပိူၼ်ႈပိုတ်ႇလူင်းထပဵၼ်းမႂ်ႇၼႃႇၶႃႈၼႃႇ။ มีคนอยากรู้ค่าใช้จ่ายเท่าไหร่ ၶႃႈလၢတ်ႈၶေႃႈပေႃးၶႂ်ႈႁႅပ်ႇဢႃႈ ပီႈၼွင်ႉၶဝ် တိုၵ်ႉၶဝ်ႈမႃးထွမ်ႇၼႆၶႃႈ။ ၶႃႈလၢတ်ႈဢဝ်လူးၶႃႈဝႃႈ ၼိုင်ႈၵေႃႉၼႆႉ တီႈဢေႇသုတ်းၼႆႉ တီႈ 2,500 သုင်သုတ်းၼႆႉ ဢမ်ႇပူၼ်ႉ 5,000 ၶႃႈၼေႃႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉ မၼ်းပႆႇပႃး ၵႃႈတူတ်ႇလိူတ်ႈ ႁိုဝ်ဝႃႈ ၵႃႈဝတ်းประกันสุขภาพ ၼႆၶႃႈၼေႃႈ။ ၵွပ်ႈဝႃႈ မိူဝ်ႈလဵဝ် ၸဝ်ႈၼႃႈတီႈၸတ်းႁႃၵၢၼ်ၶဝ် လၢတ်ႈမႃးၼႆႉ မၼ်းဢမ်ႇပႆႇလၢတ်ႈလွင်ႈၵူတ်ႇၸႅတ်ႈလိူတ်ႈ လႄႈတင်းဝႂ်ประกันสุขภาพ ႁႂ်ႈၵူႈၵေႃႉၶဝ်ႈသူႇရပူပ်ႇ ႁႂ်ႈၶဝ်ႈသူႇပၵ်းပိူင်ၶွင်ပိူၼ်ႈၵွၼ်ႇ ႁႂ်ႈမီးဝတ်းမီးဝႂ်ၵွၼ်ႇ ဝႂ်ၶႂၢင်ႉႁဵတ်းၵၢၼ်ၵွၼ်ႇ ၼႆၶႃႈၼေႃႈ။ ၵွပ်ႈၼၼ် ဢွၼ်ၵၼ်ၼႅတ်ႈၵႂႃႇလူင်း ဢွၼ်ၵၼ်ၼႅတ်ႈလူင်းလၢႆးၸိုဝ်ႈ ၶိုၼ်ႈထပဵၼ်းဝႆႉၵွၼ်ႇ ထုၵ်ႇတွင်ႉမၢႆမီႈဝႆႉၵွၼ်ႇ မီးဝႂ်ၶႂၢင်ႉႁဵတ်းၵၢၼ်ၵွၼ်ႇ ဢိူဝ်ႈ။ ဢၼ်ၼၼ်ႉ တေၵွႆႈၵူတ်ႇၸႅတ်ႈၵၼ်ထီလင်ၼႆဝႃႈ ၵမ်းလိုၼ်းသုတ်းၼႆၶႃႈဝႃႈၼေႃႈ။ ၵွပ်ႈၼၼ် ၵႃႈၸႂ်ႉၸၢႆႇပီၼႆႉၵေႃႈ တေထုၵ်ႇလူင်းၼႆၶႃႈၼေႃႈ။ ၶႃႈတင်ႈဝႆႉတႄႉ သုင်သုတ်းၼႆႉ ဢမ်ႇပူၼ်ႉ 5,000 ၶႃႈၼႃႇ ပီၼႆႉၼႃႇ။ တႃႇ 1 ပီ ဢၼ်တီႈပိူၼ်ႈလႆႈပိုတ်ႇတေႃႇပၼ်ၼႆႉ တီႈဢေႇသုတ်းၵေႃႈ 2,500 ၼၼ်ႉၼေႃႈၶႃႈ။ မွၵ်ႈၼႆႉ ဢၼ်ၼႆႉ လၢတ်ႈၶၢဝ်ႈၶၢဝ်ႈ လၢတ်ႈပုင်ႇတႅၵ်ႈမၼ်းၶႃႈၼႃႇ။ တေမိူၼ်ၵၼ်ၵူႈတီႈဢေႃႈၶႃႈ ၵူႈပေႃႇရိသတ်း ၵူႈၵုင်ႇမၼီႇဢေႃႈၶႃႈၼႃႇ။ ဢမ်ႇမီးၽႂ်ဢဝ်လိူဝ်ၽႂ်ၶႃႈၼေႃႈ။ ဢၼ်ၼႆႉၵေႃႈ တေလၢတ်ႈၼႄပီႈၼွင်ႉၶဝ်ၶႃႈ။ ယိၼ်းၸူမ်းၶႃႈ ပီႈပွႆးၵႅဝ်ႈ တီႈမွၵ်ႇပၼ်ၶႃႈႁဝ်းဢေႃႈၶႃႈ မွၵ်ႇပၼ်ၵူႈၵေႃႉယူႇၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်း ၸၢႆးပွႆးၵႅဝ်ႈၼႆႉ ဢမ်ႇတွၼ်ႉလွၵ်ႇၵိၼ်ၽႂ် ဢမ်ႇတွၼ်ႉၵူင်ၵိၼ်ၽႂ် ဢမ်ႇတွၼ်ႉၵူတ်ႉၵိၼ်ၽႂ်။ မိူဝ်ႈပီႈၼွင်ႉၶဝ်မႃးလူင်းၸွမ်းၶႃႈ မိူဝ်ႈၶူဝ်ႇဝိတ်ႉပႆႇၶဝ်ႈမႃးၼၼ်ႉၵေႃႈ ဢၼ်တီႈဝတ်ႉသီၶျူမ်းၽူးၼၼ်ႉ ၵူႈၵေႃႉ လႆႈထၢႆႇမူတ်းယဝ်ႉၶႃႈၼႃႇ လႆႈထၢႆႇမူတ်းယဝ်ႉ ဢမ်ႇမီးၽႂ်တူၵ်းၶၢင်ႉၼေႃႈ ဢမ်ႇမီးၽႂ်တူၵ်းၶၢင်ႉၶႃႈ လႆႈထၢႆႇၵၼ်မူတ်းယဝ်ႉ။ တႄႇဢၼ်တီႈသူၸဝ်ႈဝႃႈ လူင်းငိုၼ်း ၸၢႆႇငိုၼ်းဝႆႉယဝ်ႉ ဢီႈသင်ယဝ်ႉ ပႆႇလႆႈထၢႆႇဢဝ်ၼၼ်ႉ ဢၼ်ၼၼ်ႉယူႇတီႈၼၢႆးၼႃႈသူၸဝ်ႈၵူၺ်း ယူႇတီႈပေႃႇရိသတ်းသူၸဝ်ႈၵူၺ်း ယူႇတီႈၵုင်ႇမၼီႇသူၸဝ်ႈၵူၺ်း ၶဝ်ထိူင်းႁိုဝ် ၶဝ်ၸိူင်ႉႁိုဝ်ၵေႃႈဢမ်ႇႁူႉ။ ဢၼ်ၼၼ်ႉတႄႉ ၶႃႈၵေႃႈဢမ်ႇပွင်ႇၸႂ် ယူႇတီႈသူၶဝ်တူၵ်းလူင်းၵၼ်ၵူၺ်း ဢုပ်ႇၵၼ်ၵူၺ်း။ တႄႇဢၼ်တီႈမႃးႁဵတ်းၸွမ်းၶႃႈႁဝ်း တီႈၼွင်ၽိုင်ႈသႃႇရၽီးၼႆႉ ပေႃးဝႃႈၽႂ်တူၺ်းယူႇ လၢတ်ႈပၼ်ၶႃႈ လႆႈထၢႆႇယဝ်ႉၶႃႈၼေႃႈ။ ဢၼ်တီႈမႃးႁဵတ်းၸွမ်းၶႃႈႁဝ်း ၸၢႆးပွႆးၵႅဝ်ႈတႄႉ လႆႈထၢႆႇၵႂႃႇယဝ်ႉ လႆႈထၢႆႇၵူႈၵေႃႉၶႃႈၼႃႇ။ ၵွၼ်ႇၶူဝ်ႇဝိတ်ႉတႄႉမႃး လႆႈထၢႆႇမူတ်းယဝ်ႉ လႆႈဝတ်ႉသီၶျူမ်းၽူးၵႂႃႇမူတ်းယဝ်ႉ။ ရုၼ်ႈမႂ်ႇမႂ်ႇ ဢၼ်တီႈပိူၼ်ႈပိုတ်ႇႁပ်ႉမိူဝ်ႈၼၼ်ႉၶႃႈၼႃႇ ၵူၼ်းမႂ်ႇၼၼ်ႉၼႃႇ လႆႈထၢႆႇၵၼ်ၵူႈၵေႃႉယဝ်ႉၶႃႈ။ ဢမ်ႇမီးၽႂ်လႆႈပႂ်ႉ ဢမ်ႇမီးၽႂ်တူၵ်းၶၢင်ႉၶႃႈၼႃႇ လႆႈထၢႆႇၵၼ်မူတ်းယဝ်ႉ။ တႄႇဢၼ်သူၵႂႃႇႁဵတ်းတၢင်ႇတီႈ ဢၼ်ၵႂႃႇႁဵတ်းတီႈပိူၼ်ႈ တီႈၶႃႈလၢႆႉသူတ်းယူႇလႄႈ သူၶဝ်ဢမ်ႇႁဵတ်းၸွမ်းၶႃႈၼၼ်ႉ သူၶဝ်ဢမ်ႇပႆႇလႆႈထၢႆႇၶႃႈ ဢမ်ႇႁူႉ ၸၢႆႇငိုၼ်းဝႆႉဢေႃႈ မီးဝႂ်ၸၢႆႇငိုၼ်းမၼ်းၵူၺ်း ဢၼ်ၼႆႉၶႃႈဢမ်ႇႁူႉ။ ၵွပ်ႈဝႃႈ သူၵႂႃႇႁဵတ်းၸွမ်းပိူၼ်ႈၼေႃႈ။ ဢၼ်ၼၼ်ႉၵေႃႈ ၵုင်ႇမၼီႇ တႄႇလၵုင်ႇမၼီႇၼၼ်ႉ ႁဵတ်းၽႆးႁဵတ်းထိူင်းမၼ်းဢမ်ႇမိူၼ်ၵၼ်ၶႃႈ။ တႄႇၵုင်ႇမၼီႇတီႈၶႃႈ ပေႃႇရိသတ်းတီႈၶႃႈၼၼ်ႉ မၼ်းႁဵတ်းလႅတ်း ၵူႈၵေႃႉၵေႃႈ လႆႈထၢႆႇၵႂႃႇယဝ်ႉၼေႃႈ။ ပေႃးဝႃႈၽႂ်တူၺ်းယူႇ ဢၼ်တီႈလႆႈယၢမ်ႈမႃးႁဵတ်းၸွမ်းၸၢႆးပွႆးၵႅဝ်ႈၼၼ်ႉ ဢွၵ်ႇမႃးၶွမ်ႇမႅၼ်ႉပၼ်ဢိတ်းၶႃႈၼေႃႈ။ လႆႈထၢႆႇၵႂႃႇယဝ်ႉၶႃႈ လႆႈထၢႆႇၵႂႃႇယဝ်ႉ ၵူၼ်း 500 ၵေႃႉၶႃႈၼႃႇ။ ဢၼ်တီႈမႃးႁဵတ်းၸွမ်းၶႃႈၸၢႆးပွႆးၵႅဝ်ႈၼၼ်ႉ 500 ၵေႃႉ လႆႈထၢႆႇၵႂႃႇယဝ်ႉၶႃႈ။ တီႈပူၼ်ႉမႃး မိူဝ်ႈၵွၼ်ႇၶူဝ်ႇဝိတ်ႉတေမႃးၼၼ်ႉၶႃႈၼႃႇ။ หน้าเล่มหมดอายุปีหน้า เขาต่อได้ไหมครับ တေႃႇလႆႈၶႃႈ ဢေႃႈ တေႃႇလႆႈ တေႃႇလႆႈ ၶဝ်တေႃႇလႆႈ ၶဝ် ဝီႇသႃႇၼႆႉ ဝီႇသႃႇၶဝ်ၵေႃႈတေႃႇပၼ် လဵမ်ႈၶဵဝ်ၶဝ်ၵေႃႈတေႃႇပၼ်ၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶယၢႆပၼ်ထႅင်ႈ 1 ပီၵႃႈ တေႃႇပၼ်ၶႃႈ ဢေႃႈ။ ပေႃးၼၼ် ပီႈၼွင်ႉၶဝ်ၶတ်းၸႂ်ၶႃႈၼႃႇ လွင်ႈဝတ်းလွင်ႈဝႂ်ၼႆႉၶႃႈၼႃႇ။ ၵမ်းပိူဝ်ႇထူဝ်းၶႃႈ တေလူင်းပၼ်ၼႃႈၾဵတ်ႉပုၵ်ႉၼႆႉ ပေႃးမီးၸိူင်ႉႁိုဝ်ၵေႃႈ ထူဝ်းမႃးထၢမ်ၶႃႈ ၸၢႆးပွႆးၵႅဝ်ႈလႆႈ။ ပေႃးထူဝ်းထၢမ်ၼႆ ထူဝ်းထၢမ်ၵၢင်ဝၼ်းၶႃႈၼႃႇ၊ ပေႃးၵၢင်ၶိုၼ်းလိုၵ်ႉၼႆ ၵၢင်ၼႂ်ၸဝ်ႉၸဝ်ႉၼႆၶႃႈၵေႃႈ တေဢမ်ႇတၼ်းႁပ်ႉ။ မၢင်ပွၵ်ႈ ပေႃးၶႃႈလၢႆႉသူတ်းယူႇၼႆၶႃႈၵေႃႈ တေဢမ်ႇတၼ်းႁပ်ႉ။ မိူဝ်ႈၵႆႈၶႃႈလၢႆႉသူတ်းတိၵ်ႉတွၵ်ႉၵႂႃႇၼႆၶႃႈ လူၼ်ႉပႅၼ်ႈၶႃႈ။ တိၵ်ႉတွၵ်ႉၼႆႉ လၢႆႉသူတ်းၼႆႉ လၢတ်ႈၵႃႈပွင်ႇၵႃႈပဵၼ်ၵေႃႈ လူၼ်ႉပႅၼ်ႈၶႃႈၼႃႇ လူၼ်ႉပွၵ်ႉၶႃႈၼႃႇ။ တိၵ်ႉတွၵ်ႉၶႃႈ တေလၢႆႉသူတ်းလႆႈထိုင်ဝၼ်းထီႉ 6 လိူၼ်ၼႃႈၶႃႈၼေႃႈ။ ၶႃႈၵေႃႈမႃးလၢႆႉသူတ်းတၢင်းၾဵတ်ႉပုၵ်ႉဢဝ်ၼေႃႈ ႁူပ်ႉထူပ်းပီႈၼွင်ႉၶဝ်ၼႂ်းၾဵတ်ႉပုၵ်ႉ။ ယဝ်ႉၵေႃႈ ၶႂ်ႈၽၢၵ်ႇၶွင်ႉယူႇထုပ်ႉ ၶႃႈၸၢႆးပွႆးၵႅဝ်ႈၸွမ်းၶႃႈၼေႃႈ။ ပီႈၼွင်ႉၶဝ်တႅမ်ႈလိၵ်ႈထႆးၶဝ်ၵႂႃႇဝႃႈ ၸၢႆးပွႆးၵႅဝ်ႈၼႆၵေႃႈ ၶိုၼ်ႈမႃးယဝ်ႉၶႃႈၼႃႇ။ ၶွင်ႉယူႇထုပ်ႉၶႃႈၶႃႈၼႃႇ ပိုတ်ႇမႃးႁိုင်ယဝ်ႉ ၵူၼ်းတိတ်းတၢမ်းတိုၵ်ႉမီး 28 29 ၵေႃႉၶႃႈ။ ၽၢၵ်ႇပီႈၼွင်ႉၶဝ်တိတ်းတၢမ်းဢိတ်းၶႃႈၼေႃႈ။ ၶွင်ႉယူႇထုပ်ႉၶႃႈ ၸၢႆးပွႆးၵႅဝ်ႈၶႃႈၼႃႇ။ ၶွမ်းမႅၼ်ႉၼႆႉၵေႃႈ လႅၼ်ႈၶိုၼ်ႈလႅၼ်ႈလူင်း။ ร้านพี่ปอยแก้วอยู่ที่ไหนนะ ၶွမ်းမႅၼ်ႉၼႆႉၵေႃႈ ร้านพี่ปอยแก้วอยู่ที่ไหนนะ จำไม่ได้ อยากกินส้มตำไก่ทอดค่ะ อยากลองดู FC ၶႃႈ။ ဢေႃႈ လၢၼ်ႉၶႃႈယူႇသွႆး 7 ၼွင်ၽိုင်ႈၶႃႈ။ လၢၼ်ႉၶႃႈယူႇသွႆး 7 ၼွင်ၽိုင်ႈ ယူႇမူႇ 4 ၼွင်ၽိုင်ႈၶႃႈၼေႃႈ။ သၢႆတူၼ်ႈယၢင် ၵဵင်းမႂ်ႇ လမ်းပုၼ်းၼႆၶႃႈ။ ตอนนี้ผมอยู่แม่ฮ่องสอน เขาจะต่อให้ไหมครับ တေႃႇၵူႈတီႈဢႃႈၶႃႈ၊ ယူႇတီႈလႂ်ၵေႃႈ တေႃႇမူတ်းဢႃႈၶႃႈ၊ ယူႇတီႈလႂ်ၵေႃႈ တေႃႇမူတ်းဢႃႈ။ ပေႃးမီးၸိူင်ႉႁိုဝ် ထူဝ်းမႃးၶႃႈၼေႃႈ၊ မီးၸိူင်ႉႁိုဝ် ထူဝ်းမႃးထၢမ်ၵၼ်လႆႈၶႃႈၼေႃႈ။ တေပၼ်ပိူဝ်းထူဝ်းၵႂႃႇ တေလူင်းပိူဝ်းထူဝ်းဝႆႉၼႃႈၾဵတ်ႉပုၵ်ႉၼႃႈၶႃႈၼႃႈ၊ တေတၢင်ႇလူင်းပၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈပိုတ်ႇလူင်းထပဵၼ်း တႃႇၵူၼ်းဢမ်ႇမီးသင်သေမဵဝ်း ၵူၼ်းမႂ်ႇမႂ်ႇၶႃႈ၊ ၵူၼ်းမႂ်ႇမႂ်ႇ ၵူၼ်းတီႈၶႂ်ႈႁဵတ်းဝတ်းဝႂ်ၼႃႈၶႃႈၼႃႈ၊ ၵူၼ်းတီႈပႆႇမီးဝတ်းဝႂ်သင်သေမဵဝ်း ၵူၼ်းမႂ်ႇမႂ်ႇၼၼ်ႉၼႃႈ၊ ၵူၼ်းတီႈဢၼ်လၵ်ႉၶဝ်ႈမႃးမႂ်ႇမႂ်ႇၼေႃႈ၊ လၵ်ႉၶဝ်ႈမိူင်းမႃး တီႈဢၼ်ပႆႇမီးသင်သေမဵဝ်းၼၼ်ႉၼႃႈၶႃႈၼေႃႈ၊ ပႆႇယၢမ်ႈမီးဝတ်းမီးဝႂ်သင်သေမဵဝ်းၼၼ်ႉၼႃႈ။ ပိူၼ်ႈပိုတ်ႇလူင်းထပဵၼ်းၼေႃႈ၊ ပိုတ်ႇလူင်းထပဵၼ်းပၼ်ၼႃႈ။ ယဝ်ႉၵေႃႈ ၽႂ်တီႈလူၼ်ႉပူၵ်းပႅတ်ႈ ၽႂ်တီႈဝတ်းဝႂ်ၶၢတ်ႇပႅတ်ႈ တေႃႇဢမ်ႇလႆႈ ၼၢႆးၸၢင်ႈလႆႈဢွၵ်ႇပႅတ်ႈၸႃႉၸိူဝ်းၼၼ်ႉ ၸႅင်ႈဢွၵ်ႇပႅတ်ႈၸႃႉၸိူဝ်းၼၼ်ႉၵေႃႈ ႁဵတ်းမႂ်ႇလႆႈထႅင်ႈၼႃႈၶႃႈၼေႃႈ၊ ႁဵတ်းမႂ်ႇလႆႈထႅင်ႈၼေႃႈ။ ขอบคุณครับ မႂ်ႇသုင်ค่ะ ที่ให้ความรู้ ဢေႃႈၶႃႈ။ မီးသင်ၵေႃႈ ႁဝ်းၶႃႈမႃးမွၵ်ႇလၢတ်ႈၼႄၵၼ်ၼၼ်ႉၶႃႈၼေႃႈ၊ ပွင်ႇလႅင်းၼႄၵၼ်။ ၶႃႈႁဝ်းၸၢႆးပွႆးၵႅဝ်ႈ မႃးမိူင်းထႆးၶဝ်တင်း 22 ပီၼႆႉ ၶႃႈႁဝ်းမႃးႁဵၼ်းႁူႉ လွင်ႈသုၼ်ႇလႆႈသုၼ်ႇပဵၼ် တွၼ်ႈတႃႇတေၸွႆႈထႅမ်ပီႈၼွင်ႉႁႅင်းၵၢၼ်ႁဝ်းၶဝ်ၼေႃႈ။ ၶႃႈႁဝ်းၶဝ်ယူႇၼႂ်းၸုမ်းႁႅင်းၵၢၼ်ယၢၼ်မိူင်းၼေႃႈ တုၵ်းယွၼ်းလွင်ႈသုၼ်ႇလႆႈသုၼ်ႇပဵၼ်ပၼ်ပီႈၼွင်ႉႁႅင်းၵၢၼ်ႁဝ်းၶဝ်ၼေႃႈ ၵူႈလွင်ႈလွင်ႈ။ ၶႃႈႁဝ်းၼႆႉ ဢမ်ႇမီးၵႃႈၸိတ်ႉၵႃႈၸႂ် တႃႇတေလွၵ်ႇၵိၼ်ၵဝ်းၵိၼ်ၽႂ်ၶႃႈၼေႃႈ။ ဢမ်ႇႁဵတ်းလႆႈၶႃႈ။ ပီႈၼွင်ႉၶဝ်ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႉ ႁႃၸဝ်ႉၵိၼ်ၶမ်ႈ တေမႃးလွၵ်ႇဢဝ်ငိုၼ်းပီႈၼွင်ႉၶဝ် 300-400 1,000-2,000 400-500 4,000-5,000 ငိုၼ်းပဵၼ်မိုၼ်ႇမိုၼ်ႇၼႆႉ ႁႃလွၵ်ႇၵိၼ်ယဝ်ႉၵေႃႈ ဢမ်ႇႁဵတ်းဝတ်းဝႂ်ပၼ် ဢမ်ႇမီးယၢင်ႇၼႆ ၶႃႈဢမ်ႇတွၼ်ႉမီးသၵ်းပိုၼ်း ဢမ်ႇတွၼ်ႉမီးပရဝတ်ႉၶႃႈ။ ႁႃတူၺ်းၵၼ်လႃႈ ၶႃႈဢမ်ႇတွၼ်ႉလွၵ်ႇၵိၼ်ၽႂ် ဢမ်ႇတွၼ်ႉၵဝ်းၵိၼ်ၽႂ်။ ၶႃႈႁဝ်းၵေႃႈ ပိုတ်ႇလၢၼ်ႉၶၢႆၶဝ်ႈၼဵဝ်သူမ်ႈတမ်ဝႆႉယူႇ ၵူႈဝၼ်းၼႆႉၶႃႈၼေႃႈ။ ၶႃႈဢမ်ႇပၢႆႈၵႂႃႇၼႆႉ ၶႃႈယူႇၵဵင်းမႆႇၼႆႉၼေႃႈ။ ၶၢဝ်းတၢင်း 22 ပီ ၶႃႈယူႇၵဵင်းမႆႇမႃး ယူႇမိူင်းထႆးမႃးၶႃႈၼေႃႈ။ ၶႃႈဢမ်ႇတွၼ်ႉဢဝ်ၵူင်ၵိၼ်ၵဝ်းၵိၼ် လွၵ်ႇၵိၼ်ငိုၼ်းၽႂ်ႁေပွၵ်ႈၶႃႈၼႃႇ။ ၼႆႉ မီးတႄႉၶႃႈႁဝ်းၸွႆႈထႅမ် လၢတ်ႈၼႄ ပၼ်တၢင်းႁၼ်ထိုင် ပၼ်တီႈပိုင်ႈဢိင် ပၼ်တီႈပိုၵ်းသႃ ယဝ်ႉၵေႃႈ ၸွႆႈထႅမ် ၸွႆႈလိူဝ်ၼေႃႈ ၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ် ၵဵဝ်ႇၵပ်းလွင်ႈဝတ်းလွင်ႈဝႂ် မီးၶၢဝ်ႇသင် မီးလွင်ႈသင်ၵေႃႈ မႃးတၢင်ႇလၢတ်ႈၼႄပီႈၼွင်ႉၶဝ်ၵၼ်ၼၼ်ႉၵူၺ်းၶႃႈ။ ယိၼ်းၸူမ်းပီႈၸၢႆးပွႆးၵႅဝ်ႈတႄႉတႄႉယဝ်ႉၶႃႈ ဢေႃႈၶႃႈ ၼႃႇ။ ပေႃးဝႃႈပီႈၼွင်ႉၶဝ် ၶႂ်ႈမႃးပၼ်ဢဵၼ်ပၼ်ႁႅင်းၶႃႈ ၸၢႆးပွႆးၵႅဝ်ႈၼႆၵေႃႈ မႃးလူင်းလၢႆးၸိုဝ်ႈတီႈၶႃႈၵေႃႈလႆႈ ၶႃႈၵေႃႈပိုတ်ႇႁပ်ႉၼႆၶႃႈၼေႃႈ။ ၶႃႈၵေႃႈႁဵတ်းၵၢၼ်ၸွမ်းၵုင်ႇမၼီႇ ႁဵတ်းၵၢၼ်ၸွမ်းပေႃႇရိသတ်းၼႆၶႃႈၼေႃႈ။ ဢၼ်ၼႆႉပီႈၼွင်ႉၶဝ် လပ်ႉလွင်းဝႃႈ လႆႈၼၢႆးၸၢင်ႈတီႈလီ လႆႈပေႃႇရိသတ်းတီႈလီၼေႃႈ ယဝ်ႉၵေႃႈ လႅတ်းသႅဝ်း ႁဵတ်းဝႆး ႁဵတ်းၶၼ်ႁဵတ်းၽႂ်းၼႆၶႃႈၼေႃႈ။ ပေႃးဝႃႈပိူၼ်ႈပိုတ်ႇပုပ်ႉပပ်ႉၼႆ ပီႈၼွင်ႉၶဝ်ၵေႃႈလႆႈၶိဝ်းပုပ်ႉပပ်ႉ လႆႈႁဵတ်းၵႂႃႇၸွမ်းၵမ်းလဵဝ်ၼႆၶႃႈၼေႃႈ။ ဢမ်ႇလႆႈပႂ်ႉၼၼ်ႉ ဢမ်ႇလႆႈပႂ်ႉၼႆႉ ဢမ်ႇလႆႈပႂ်ႉၶူဝ်ႇဝိတ်ႉၼႆၶႃႈၼေႃႈ။ ဢၼ်မိူဝ်ႈပူၼ်ႉမႃး မိူဝ်ႈဢၼ်လူင်းလၢႆးၸိုဝ်ႈမႂ်ႇမႂ်ႇ မိူဝ်ႈပွၵ်ႈၼၼ်ႉၵေႃႈ ၵွၼ်ႇၶူဝ်ႇဝိတ်ႉတေမႃးၼၼ်ႉၵေႃႈ ၵူၼ်းၶွင်ၶႃႈတႄႉ လႆႈထၢႆႇၵႂႃႇမူတ်းယဝ်ႉၶႃႈ။ ၵူၼ်းၶွင်ၶႃႈတႄႉ လႆႈထၢႆႇၵႂႃႇမူတ်းယဝ်ႉ။ ဢၼ်တီႈမႃးလူင်းလၢႆးၸိုဝ်ႈၸွမ်းၶႃႈ ၸၢႆးပွႆးၵႅဝ်ႈၼၼ်ႉၼႃႇ လႆႈထၢႆႇၵႂႃႇမူတ်းယဝ်ႉၼေႃႈ။ ဢၼ်ၼႆႉၵေႃႈ ပွင်ႇၸႂ်ၼႄပီႈၼွင်ႉၶဝ်ၶႃႈၼေႃႈ။ ယိၼ်းၸူမ်းၶႃႈ ပီႈပွႆးၵႅဝ်ႈၶႃႈ ဢေႃႈၶႃႈၼေႃႈ။ ၶႃႈပိုတ်ႇႁပ်ႉတႃႇသေႇၶႃႈ။ ပီႈၼွင်ႉၶဝ်မႃးႁႃၶႃႈလႆႈၶႃႈၼေႃႈ။ သၢႆတူၼ်ႈယၢင် ၵဵင်းမႂ်ႇ လမ်းပုၼ်း ၼႂ်းမူႇ 4 ဝၢၼ်ႈၼွင်ၽိုင်ႈၶႃႈၼႃႇ။ တမ်ႇပူၼ်ၼွင်ၽိုင်ႈ ဢမ်းၽိူဝ်းသႃရၽီးၶႃႈၼႃႇ။ မႃးဢမ်ႇထုၵ်ႇ ထူဝ်းမႃးထၢမ် တၢင်ႇ GPS မႃးၵေႃႈလႆႈၶႃႈၼေႃႈ။ မူႇ 4 ၼွင်ၽိုင်ႈ သွႆး 7 ၼႃႇၼေႃႈ။ ၼွင်ၽိုင်ႈ သွႆး 7 ၼႆႉ တၢင်ႇ GPS မႃးလႆႈၼေႃႈ။ ပီႈၼွင်ႉၶဝ်မႃးႁႃလႆႈၼေႃႈ။ ဢဝ်ၵူင်းမႃးလႃႈ ၶီႈၵီႇတႃႇၸၼ်ၼႆႉလႃႈ။ ပေႃးၼႆၵေႃႈ လိုၵ်ႉဢဝ် ၶမ်ႈၶိုၼ်းၼႆႉၵေႃႈ တေၽၢၵ်ႇဝႆႉၵႃႈၼႆႉၵွၼ်ႇ။ ယိၼ်းၸူမ်းပီႈၼွင်ႉၶဝ် တီႈမႃးၶွမ်းမႅၼ်ႉ ယဝ်ႉၵေႃႈ ၸွႆႈၽၢၵ်ႇ ၵူတ်းသျႄး ၵူတ်းလၢႆႉၵၼ် ယႂ်ႇယႂ်ႇၼမ်ၼမ်ၼႆၵေႃႈၼေႃႈ။ ယဝ်ႉၵေႃႈ တိတ်းတၢမ်းပၼ်တၢင်းၾဵတ်ႉ တိတ်းတၢမ်းပၼ်တၢင်းယူႇထုပ်ႉၶႃႈသေၵမ်းၶႃႈ။ ယွၼ်းပီႈၼွင်ႉၶဝ် ဢူၺ်းၵေႃႉဢူၺ်းသေႇ ယဝ်ႉၵေႃႈ တီႈပီႈၼွင်ႉၶဝ် ယွၼ်းမႃးပဵၼ်တႆးၵေႃႉ ၼႂ်းၾဵတ်ႉပုၵ်ႉၼႆၵေႃႈ ၽိူၼ်ႇၶႃႈမၼ်းတဵမ် တႆးၵေႃႉၶႃႈမၼ်းတဵမ် ၶႃႈယွၼ်းၶႂၢင်ႉယႂ်ႇၼမ်ၼမ် တိတ်းတၢမ်းဢဝ်ၼႆၵေႃႈၼေႃႈ။ တိတ်းတၢမ်းၼႂ်းၽဵတ်ႉၶႃႈၵေႃႈလႆႈၼႃႇ ယဝ်ႉၵေႃႈ တိတ်းတၢမ်းၼႂ်းၶွင်ယူႇထုပ်ႉၶႃႈၼႆၵေႃႈၼေႃႈ။ ႁႂ်ႈယူႇထုပ်ႉၶႃႈ မီးၵူၼ်းတိတ်းတၢမ်းၼမ်ၼမ် ႁႂ်ႈမၼ်းလင်လင်ၼႆၵေႃႈၼေႃႈ။ ယွၼ်းၽၢၵ်ႇပီႈၼွင်ႉၶဝ် ၸွႆႈတိတ်းတၢမ်းပၼ်ဢိတ်းၵေႃႈၼေႃႈ။ ပၼ်ႁႅင်းၶႃႈ ၸၢႆးပွႆးၵႅဝ်ႈ ပေႃးမီးလွင်ႈသင် ႁဝ်းၶႃႈတေလႆႈပိုင်ႈဢိင်ၵၼ် တေလႆႈဢဝ်ၶၢဝ်ႇဢဝ်ငၢဝ်း ဢဝ်လွင်ႈလီလီ မႃးတၢင်ႇလၢတ်ႈၼႄပီႈၼွင်ႉၶဝ် ဢဝ်လွင်ႈၶိုပ်ႈၼႃႈၼႆၵေႃႈၼေႃႈ။ လွင်ႈႁဵတ်ႇၵၢၼ်ဝၢၼ်ႈမိူင်း ၵူႈလွင်ႈလွင်ႈ တေဢဝ်မႃးတၢင်ႇလူင်းၼႄၼႆၵေႃႈၼေႃႈ။ ဢၼ်တီႈၶႃႈလၢႆႉသူတ်းမိူဝ်ႈလဵဝ်ၼႆႉ တေၵေႃႈတေဢဝ်ၵႂႃႇလူင်းၶွင်ယူႇထုပ်ႉၼႆၵေႃႈၼေႃႈ။ ၽၢၵ်ႇၶွင်ယူႇထုပ်ႉၸွမ်းၼႆၵေႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပီႈၼွင်ႉၶဝ် ၶမ်ႈၶိုၼ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁၢင်ႈလီၵိုၵ်းပိုၼ်း ယူႇလီမီးငိုၼ်း ႁႂ်ႈၵဵဝ်ႇလွတ်ႈယေႃးၵႃႇတၢင်းပဵၼ် ႁႂ်ႈယူႇၵတ်းၵတ်းယဵၼ်ယဵၼ် ၵူႈၵေႃႉၵူႈၵူၼ်းၼႆၵေႃႈၼေႃႈ။ ယိၼ်းၸူမ်းတီႈၶွမ်းမႅၼ်ႉမႃး ယိၼ်းၸူမ်းတီႈပၼ်ႁႅင်းၼေႃႈ။ ၵမ်းၶႃႈတေတၢင်ႇပိူဝ်းထူဝ်းလူင်းပၼ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ ၸွႆႈၵူတ်းသျႄး ၵူတ်းလၢႆႉပၼ်ၶႃႈၼေႃႈ တီႈထုၵ်ႇၸႂ်မၼ်းၶႃႈ။ မူၼ်ႈမူၼ်ႈ ပၢႆႉပၢႆႉၶႃႈ။